မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ သုင်ၶႃႈၼေႃႈ။ ၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈမႃးႁူပ်ႉထူပ်းၵၼ် တီႈၼႂ်းတွၼ်ႈလၢႆးၵၢၼ် ဢုပ်ႇၵုမ်ၵၼ် လွင်ႈသူးၵၢၼ်ႁဵၼ်း တၢင်းမိူင်းဢေႃႉသထရေးလီးယႃး ၼႆၶႃႈၼေႃႈ။ ဢေႃႈ ဢၼ်တၢင်းသုတ်းတႄႉၵေႃႈ ၶႃႈၶႂ်ႈယွၼ်းၵပ်းသိုပ်ႇတူဝ်ဢိတ်းၼိုင်ႈၼႆဢေႃႈ။ ၶႃႈတႄႉၵေႃႈ ၸိုဝ်ႈၼၢင်းငိုၼ်းႁွမ်ၶႃႈ၊ ႁဵတ်းၵၢၼ်ဝႆႉတီႈၸုမ်းၶၢဝ်ႇ ၽူႈတွႆႇႁွၵ်ႈ သျၢၼ်းၼိဝ်း ၼႆၶႃႈဢေႃႈ။ ပုၼ်ႈၽွၼ်းၵေႃႈ ပွႆႇသဵင် ဢွၼ်ႇလၢႆးရေႇတီႇယူဝ်ႇၶႃႈ။ မိူဝ်ႈၼႆႉ လႆႈမီးတိုဝ်ႉတၢင်းႁူပ်ႉထူပ်းပီႈၶဝ်ၼႆၵေႃႈ ပဵၼ်ဢၼ်ယိၼ်းၸူမ်းၶႃႈၼေႃႈ။ ၵေႃႈၶႂ်ႈယွၼ်းႁႂ်ႈပီႈၶဝ်ၵေႃႈ ၵပ်းသိုပ်ႇၼႄႉၼမ်းတူဝ်ပၼ်ဢိတ်းၼိုင်ႈၼႆဢေႃႈ။ ဢေႃႈ မႂ်ႇသုင်ၶႃႈ။ ၶႃႈပဵၼ်ၸၢႆးလၢဝ်ၵွၼ်းၶိူဝ်းၶႃႈၼေႃႈ။ ၶႃႈတႄႉယူႇဝႆႉတီႈမိူင်းထႆးၼႆႉ ယဝ်ႉၵေႃႈႁဵတ်းပဵၼ် ၽူႈၵူပ်ႉၵုမ်ၽၢႆႇပၵ်းပိူင် ယဝ်ႉၵေႃႈႁဵတ်းမႃးမီး 2 ပီ 3 ပီယဝ်ႉၶႃႈၼေႃႈ။ မႂ်ႇသုင်ၶႃႈၼေႃႈ။ ၸိုဝ်ႈတႄႉၵေႃႈ ပီႈသလႅင်းၶႃႈၼေႃႈ။ ၸႃႇတိတႄႉၵေႃႈ ယူႇတီႈ မိူင်းတႆးပွတ်းႁွင်ႇ ၼမ်ႉၶမ်းၶႃႈၼေႃႈ။ ၶႃႈ လႆႈငိၼ်းဝႃႈ ပီႈႁဝ်းၶႃႈၼေႃႈ လႆႈႁပ်ႉသူးၵၢၼ်ႁဵၼ်း သၵေႃးလႃးသျိပ်း ႁႄႉၵေႃႈ ၶိုၼ်ႈႁဵၼ်းတီႈဢေႃႉသထရေးလီးယႃးၼၼ်ႉၶႃႈၼေႃႈ။ မိူဝ်ႈၼႆႉၵေႃႈ ၼႂ်းႁူဝ်ၶေႃႈၵေႃႈ ႁဝ်းၶႃႈၵေႃႈ ၶႂ်ႈဢုပ်ႇၵၼ်ၵႂႃႇဢၼ်ၼႆႉၼႆလႄႈ ဢၼ်တၢင်းသုတ်းၵေႃႈ ၶႂ်ႈယွၼ်းႁႂ်ႈပီႈႁဝ်း သပ်းလႅင်းပၼ်ၶႃႈၼေႃႈ ဝႃႈသူးၵၢၼ်ႁဵၼ်း ဢၼ်လီလႆႈၵႂႃႇၼၼ်ႉ ပဵၼ်ၸိူင်ႉႁိုဝ်ၼႆဢေႃႈ။ ဢၼ်တၢင်းသုတ်း ယိၼ်းၸူမ်းၼေႃႈ ဢၼ်လႆႈမႃးႁူပ်ႉထူပ်းၼွင်ႉၶဝ်ဢေႃႈ တေမီးတိုဝ်ႉတၢင်းလႆႈမႃး ပိုၼ်ၽႄႈပၼ် တၢင်းႁူႉ သၵေႃးလႃးသျိပ်း ဢိတ်းဢွတ်းၼၼ်ႉၼေႃႈ။ ၼႂ်းမိူဝ်ႈဢွၼ်တၢင်းသုတ်း ပီႈၶႂ်ႈလၢတ်ႈၼႄဝႃႈ ဢၼ်မႃးလၢတ်ႈၼႄမိူဝ်ႈၼႆႉၼႆႉၵေႃႈ ဢမ်ႇၸႂ်ႈဝႃႈ ႁူႉၼမ် တိူဝ်းသေ တၢင်ႇၵေႃႉဢေႃႈ ပႆႇယဝ်ႉၵေႃႈ ႁူႉၼႄၼႄမႃးၵေႃႈ တေဢမ်ႇၸႂ်ႈၼၼ်ႉၼႃႇၼေႃႈ။ ၵေႃႈယွၼ်ႉပိူဝ်ႈဝႃႈ မီးၵၢင်ၸႂ်ၶႂ်ႈ ပိုၼ်ၽႄႈပၼ်ဝႃႈ သူးၵၢၼ်ႁဵၼ်းၼႆႉၵေႃႈ မၼ်းမီးၼမ်လၢႆၼၼ်ႉၼႃႇၼေႃႈ ၼႂ်းလုမ်ႈၾႃႉ ဢၼ်ပၼ်တႃႇၵူၼ်းမိူင်းမၢၼ်ႈႁဝ်းၼၼ်ႉၼႃႇၼေႃႈ။ ၵေႃႈဢၼ်ၼႆႉၼႆႉၼႆႉ ၶိုၼ်းဢၼ်ပီႈလႆႈၼႆႉၵေႃႈ မၼ်းပဵၼ်ဢၼ်ၼိုင်ႈ ၼႂ်းသၵေႃးလႃးသျိပ်းတင်းလၢႆၼၼ်ႉၼႃႇၼေႃႈ။ မိူဝ်ႈၼႆႉလၢတ်ႈၵႂႃႇၼႆႉ ယူႇၶႄႈ မၼ်းတေဢမ်ႇၵုမ်ႇထူၼ်ႈ ၸီႉၸီႉၵေႃႈ ၸၢင်ႈပဵၼ်လႆႈၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈဝႃႈ မၼ်းၵွင်ႈၶႂၢင်ႁႅင်း ပႆႇယဝ်ႉၵေႃႈ တေမီးတၢင်းလူဝ်ႇ တၢင်းၸုတ်ႈယွမ်း ၸိူဝ်းၼႆႉၵေႃႈ ၸၢင်ႈတေမီးလႄႈ ဢွၼ်တၢင်းသုတ်း ၶႂ်ႈယွၼ်းၼၼ်ႉၼႃႇၼေႃႈ သင်ၸိူဝ်ႉမီးလွင်ႈ သင်တေႃႇ ဢၼ်လူဝ်ႇၵႂႃႇၸိူဝ်းၼႆႉၼႆႉ ႁႂ်ႈပွင်ႇၸႂ်ပၼ်ဢိတ်းၼိုင်ႈၼၼ်ႉၼႃႇၼေႃႈ။ ပႆႇယဝ်ႉၵေႃႈ သဵင်ၵေႃႈ ၵမ်းတႆးမၢဝ်းဢေႃႈ ၵမ်းတႆးလူင်ဢေႃႈ တေပဵၼ်ၸိူင်ႉၼၼ်ၼၼ်ႉၼႃႇၼေႃႈ။ သၵေႃးလႃးသျိပ်းၼႆႉတႄႉၵေႃႈ မၼ်းပဵၼ် Australia Awards ၼၼ်ႉၼႃႇၼေႃႈ။ ၵူႈၵေႃႉၵမ်ႈပႃႈၼမ်ၵေႃႈ တေပေႃးႁူႉဝႆႉယဝ်ႉၼၼ်ႉၼႃႇ ၶၢဝ်ႇၶၢဝ်ႇမၼ်းၼၼ်ႉၼႃႇၼေႃႈ။ မၼ်းပဵၼ် state sponsorship သူးၵၢၼ်ႁဵၼ်း ဢၼ်ပဵၼ်မိူင်းဢေႃႉသထရေးလီးယႃး ဢၼ်ပဵၼ်ပႃႈတႂ်ႈ ၶဝ်ႁွင်ႉတီႈပွတ်းၼႆႉ DFAT DFAT ၼၼ်ႉၼႃႇၼေႃႈ။ DFAT ၼႆႉ မၼ်းပဵၼ် Department of Foreign Affairs and Trade ၼၼ်ႉၼႃႇၼေႃႈ။ ပဵၼ်ႁွင်ႈၵၢၼ် တႆးႁဝ်းတေဝႃႈပဵၼ် ဢၼ်ၵပ်းသိုပ်ႇတိတ်းတေႃႇတၢင်းၼွၵ်ႈမိူင်းဢေႃႈ ပႆႇယဝ်ႉၵေႃႈပဵၼ်ဢၼ် trade ၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၼၼ် သပွၼ်ႇသႃႇပၼ် full scholarship ၼၼ်ႉၼႃႇၼေႃႈ။ ၶဝ်တေပၼ် tuition fee ပႆႇယဝ်ႉၵေႃႈ airfare ၼၼ်ႉၼႃႇၼေႃႈ။ မႃးႁိုဝ်မိၼ် ၵေႃႈၵႂႃႇမႃးမႃးၼၼ်ႉၼႃႇၼေႃႈ။ ဢၼ်ၵႂႃႇပွၵ်ႈၼႆႉ ဢၼ်တေပွၵ်ႈမႃးမိူဝ်းဢေႃႈ ပႆႇယဝ်ႉၵေႃႈ ၵၢၼ်ယူႇၵၢၼ်ၵိၼ်ၸိူဝ်းၼႆႉ ၶဝ်ပဝ်ႇမူတ်းမူတ်းၼၼ်ႉၼႃႇ။ ပႆႇယဝ်ႉၵေႃႈတေမီး stipend ၼၼ်ႉၼႃႇၼေႃႈ ၼိုင်ႈသွင်ဝူင်ႈလႂ် ၶဝ်တေဢူၼ်းပၼ်ၵႃႈၸႂ်ႉၸၢႆႇ တွၼ်ႈတႃႇၵႃႈယူႇၵႃႈၵိၼ်ၼၼ်ႉၼႃႇၼေႃႈ ၵႃႈၶၢတ်ႈႁိူၼ်းၸိူဝ်းၼႆႉ။ ပႆႇယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈတေမႃးၸိူဝ်းၼႆႉၼႆႉ တေၵေႃႈတေလႆႈ မိူၼ်ၸိူင်ႉဝႃႈ settlement fee ၼၼ်ႉၼႃႇၼေႃႈ ၶဝ်တေဢွၵ်ႇပၼ် ႁဝ်းမႃးမိူင်းဢၼ်မႂ်ႇမႂ်ႇၼၼ်ႉၼႃႇ တေႁဵတ်းတႄႇႁႃႁိူၼ်းၸိူဝ်းၼႆႉ သိုဝ်ႉၶူဝ်းၶွင်ၸိူဝ်းၼႆႉ ၸွင်ႇသီႇၸိူဝ်းၼႆႉ ဢွၵ်ႇပၼ်မူတ်းမူတ်းၼၼ်ႉၼႃႇၼေႃႈ။ ပႆႇယဝ်ႉၵေႃႈတေမီး foreign student medical fee ၼႆႉ ၶဝ်တေမီး မိူၼ်ၸိူင်ႉဝႃႈ ပေႃးမႃးမိူင်းၼႆႉၼႆႉ ၵၢၼ်ယူႇလီႁဝ်းၸိူဝ်းၼႆႉၼႃႇၼေႃႈ ၵၢၼ်ယူႇလီႁဝ်းၸိူဝ်းၼႆႉၵေႃႈ တေလႆႈမီး ၶဝ်ဢွၵ်ႇပၼ်ၼၼ်ႉၼႃႇၼေႃႈ။ ၽဵင်ႇၽဵင်ႇမၼ်း ၸႂ်ႈဝႃႈၵႃႈ ႁဝ်းတေၵႂႃႇၽႃႇတတ်းသင်သင်ၸိူဝ်းၼႆႉၵေႃႈ မိူၼ်ၸိူင်ႉ general health care ၶွင်ႁဝ်းၼႆႉၵေႃႈ ပဵၼ် cover ၼၼ်ႉၼႃႇၼေႃႈ။ ဢၼ်ပီႈလႆႈၵႂႃႇၼႆႉ လႆႈႁဵၼ်းလၢႆပီၶႃႈၼေႃႈ။ တွၼ်ႈပီႈတႄႉၵေႃႈ မၼ်းပဵၼ် full time ဢၼ်ပီႈဢဝ် major ပီႈၼႆႉ မၼ်းပဵၼ် 1 ပီပၢႆၶိုင်ႈၼၼ်ႉၼႃႇၼေႃႈ။ ၸိုဝ်ႈမၼ်းၼႆႉၵေႃႈ တေပဵၼ် Master of Social Justice ၼၼ်ႉၼႃႇၼေႃႈ။ ပေႃးၶႂ်ႈႁူႉႁႂ်ႈယၢဝ်းယၢဝ်းၼႆႉၵေႃႈ မၼ်းပဵၼ် 72 credit course ၼၼ်ႉၼႃႇၼေႃႈ။ မၼ်းတေမီး core course ပႆႇယဝ်ႉၵေႃႈ elective မၼ်းၼႆႉ ပႆႇယဝ်ႉၵေႃႈ တေမီး capstone ၼႆႉ တေႁဵတ်း research ဢၼ်ၼၼ်ႉၵေႃႈ တေပဵၼ် placement ၸိူဝ်းၼႆႉႁႃႉ ၼၼ်ႉၼႃႇၼေႃႈ။ ပိူင်လူင်မၼ်းၼႆႉၵေႃႈ မၼ်း core course ၼႆႉ မၼ်းမီးပႃႈတႂ်ႈ မိူၼ်ၸိူင်ႉ ဢၼ်တေလႆႈလဵပ်ႈႁဵၼ်းၼႆႉ မၼ်းပဵၼ် development ၼၼ်ႉၼႃႇ လွင်ႈႁုၼ်ႈမုၼ်းၸိူဝ်းၼႆႉ ပႆႇယဝ်ႉၵေႃႈ peace and conflict resolution ပယဝ်ႉၵေႃႈ တေမီးမိူၼ် human rights ၼၼ်ႉၼႃႇၼေႃႈ။ သၢမ်ဢၼ်ၼႆႉ တေလႆႈႁဵၼ်း main core ပယဝ်ႉၵေႃႈ ဢၼ်တီႈလိူဝ်မၼ်းၼႆႉၵေႃႈ မၼ်းမိူၼ်ၸိူင်ႉဝႃႈ ပီတႄႉမၼ်း specialize ၶွင် human rights ၼၼ်ႉၼႃႇၼေႃႈ။ Human rights ၼႆႉ တေမီးမိူၼ်ၸိူင်ႉဝႃႈ mechanism ဢၼ်တႃႇတေႁႄႉၶိုၼ်း ၽိုၼ်ႉ ဢမ်ႇၼၼ်ၵေႃႈ တေႁႄႉတိုၵ်းတေႃးၼၼ်ႉၼႃႇ လွင်ႈၵၢၼ်လူလၢႆ သုၼ်ႇလႆႈသုၼ်ႇပဵၼ်ၵူၼ်း သုၼ်ႇၵူၼ်းၵေႃႉလဵဝ်ႁႃႉ ဢမ်ႇၼၼ်ၵေႃႈ တူင်ႇဝူင်းႁႃႉ ဢမ်ႇၼၼ်ၵေႃႈ ၸိုင်ႈမိူင်းၼိုင်ႈမိူင်းႁႃႉ ၸိူဝ်းၼၼ်ႉၼႆႉ တၢင်ႇမိူင်းၸိူဝ်းၼၼ်ႉ ပိူၼ်ႈႁႄႉ ၸႂ်ႉလၢႆးသင်ၼႆၵေႃႈ တုမ်ႉတွပ်ႇမႃးၼၼ်ႉၼႃႇၼေႃႈ။ ၸႂ်ႉမီႇတီႇယႃႇႁႃႉ ဢမ်ႇၼၼ်ၵေႃႈ ၸႂ်ႉႁႅင်းၵူၼ်းမိူင်းႁႃႉ ဢမ်ႇၼၼ်ၵေႃႈ ၵေႃႉလဵဝ်ႁႄႉတိုၵ်းတေႃးမႃး ၸိူဝ်းၼႆႉ လႆႈလဵပ်ႈႁဵၼ်းၼႆၵေႃႈ ႁဵတ်း analysis ၼၼ်ႉၼႃႇၼေႃႈ။ ပေႃးပဵၼ် capstone ၼႆႉၵေႃႈ ဢိင်ၼိူဝ်ႁဝ်းၼၼ်ႉၼႃႇ တွၼ်ႈပီတႄႉၵေႃႈ ပီႁဵတ်း မိူၼ်ပဵၼ် independent research ၼၼ်ႉၼႃႇၼေႃႈ ပႃႇတႂ်ႈ transitional justice ၼႆ ႁဝ်းတေဝႃႈ ပေႃးပဵၼ်မိူင်းၼိုင်ႈမိူင်း ပေႃးပဵၼ်လွင်ႈၶွင်ၶမ်မႃးယဝ်ႉၼႆ မၼ်းယဝ်ႉၵႂႃႇႁိုဝ် ဢမ်ႇၼၼ်ၵေႃႈ ပႆႇယဝ်ႉ ၸိူဝ်းၼႆႉ ႁဝ်းတေၵႂႃႇထႅင်ႈ ၶၵ်ႉတွၼ်ႈဢၼ်ၼိုင်ႈ တွၼ်ႈတႃႇမိူင်းတေႁႄႉသိုပ်ႇၵႂႃႇမိူဝ်းၼႃႈ ၸိူဝ်းၼႆႉၼႆႉ မီးမိူၼ်ၸိူင်ႉ process ႁဝ်းတေလႆႈ လၢတ်ႈၶိုၼ်းၼၼ်ႉၼႃႇၼေႃႈ လွင်ႈဢၼ်ဝၼ်းလင်မႃးၼႆႉ မၼ်းပဵၼ်သင်မႃးၽွင်ႈ ၵူၼ်းမိူင်း ဢမ်ႇၼၼ်ၵေႃႈ တူင်ႇဝူင်းႁဝ်းၼႆႉ လႆႈၶၢမ်ႇၸိူင်ႉႁိုဝ်မႃးၽွင်ႈၼၼ်ႉၼႃႇၼေႃႈ။ လွင်ႈလူလၢႆ သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉ ႁဝ်းၶိုၼ်းၶႂ်ႈႁႄႉ ဢုပ်ႇဢူဝ်းၵၼ်ၼၼ်ႉၼႃႇၼေႃႈ တေႁႄႉႁဵတ်းႁႂ်ႈမိူင်းၼႆႉ ၼိမ်ၵႂႃႇ ဢမ်ႇၼၼ်ၵေႃႈ မီးလွင်ႈၵတ်းယဵၼ်ၵႂႃႇၼႆၼႆႉ တွၼ်ႈၵူၼ်းမိူင်းၶႂ်ႈလႆႈၸိူင်ႉႁိုဝ်ၽွင်ႈၼၼ်ႉၼႃႇၼေႃႈ ဢမ်ႇၼၼ်ၵေႃႈ ၶႂ်ႈလႆႈ မိူၼ်ၸိူင်ႉဝႃႈ မိူၼ်မၢၼ်ႈၶဝ် လၢတ်ႈတင်းမႃးၼႆႉ တေဝႃႈ ယေႃးၸေးႁႃႉ ဢမ်ႇၼၼ်ၵေႃႈ ႁဝ်းၵွႆးၶႂ်ႈငိၼ်းဝႃႈ ၶဝ်ၽိတ်းယဝ်ႉၼၼ်ႉၼႃႇၼေႃႈ ၶဝ်ၽိတ်းတေႃႇႁဝ်းမႃး မဵဝ်းၼႆႉမဵဝ်းၼႆႉၼႆ ႁဝ်းၶႂ်ႈငိၼ်း တီႈသူပ်းၶဝ်လၢတ်ႈမႃးၼၼ်ႉၼႃႇၼေႃႈ။ တီႈမိူင်းပိူၼ်ႈၸိူဝ်းၼႆႉၵေႃႈ မၼ်းမီးလၢႆလၢႆမဵဝ်းၼၼ်ႉၼႃႇ ပယဝ်ႉၵေႃႈ တေမီးမိူၼ် တူင်ႇဝူင်းၵူၼ်းမႃးဢုပ်ႇဢူဝ်းၵၼ်ၼႆၵေႃႈဝႃႈ ႁဝ်းတေႁႄႉသိုပ်ႇၵႂႃႇမိူဝ်းၼႃႈ မိူင်းဢၼ်ၼႆႉၼႆႉၼၼ်ႉၼႃႇၼေႃႈ။ ၸိူဝ်းၼႆႉ ပဵၼ်တူဝ်ယၢင်ႇမၼ်းၼၼ်ႉၼႃႇၼေႃႈ။ ပီတႄႉၵေႃႈ ပီႁဵတ်းလွင်ႈဢၼ်ၼႆႉၼၼ်ႉၼႃႇ ၵေႃႈမၼ်းတေဢမ်ႇၸႂ်ႈယၢဝ်းယၢဝ်းၸိူင်ႉၼၼ် မၼ်းတေမီး တူဝ်လိၵ်ႈမၼ်းၼႆႉ မွၵ်ႈ 5 ထိုင် 6,000 ၸိူင်ႉၼႆၵူၺ်းၼၼ်ႉၼႃႇၼေႃႈ။ ၵမ်းၼႆႉ ၶႃႈသမ်ႉၶႂ်ႈႁူႉလွင်ႈငဝ်းလၢႆးၵၢၼ်ႁဵၼ်းတီႈဢေႃးသတြေးလီးယႃး ပေႃးဝႃႈႁဝ်းႁဵၼ်းယဝ်ႉၼႆ ယဝ်ႉၵေႃႈ မၼ်းမီးတိုဝ်ႉတၢင်းတႃႇတေၽိုၵ်းၵၢၼ်ၼႆ ၵဵဝ်ႇၵပ်းလူၺ်ႈ မိူၼ်ၸိူင်ႉႁဵတ်း ဢိၼ်ႇထိူၼ်း ၼၼ်ႉၼႃႇၼေႃႈ မၼ်းမီးၸိူင်ႉႁိုဝ်ၽွင်ႈၼေႃႈ ယဝ်ႉၵေႃႈ ပီႈႁဝ်းသမ်ႉႁဵတ်းၵၢၼ်တူင်ႉ ဢိၼ်ႇထိူၼ်း ၸိူင်ႉႁိုဝ်ၽွင်ႈ ၶႂ်ႈႁူႉလွင်ႈၼႆႉဢိတ်းၼိုင်ႈ။ ဢၼ်ၼၼ်ႉၼႆႉ ဢိင်ၼိူဝ်ႁဝ်းလိူၵ်ႈၼၼ်ႉၼႃႇၼေႃႈ မိူဝ်ႈႁဝ်းလိူၵ်ႈၼၼ်ႉ capstone ၼႆႉ ႁဝ်းတေလိူၵ်ႈဝႃႈ ႁဝ်းတေၵႂႃႇႁဵတ်း research ဢႃႇ ဢမ်ႇၼၼ်ၵေႃႈ ႁဝ်းတေၵႂႃႇႁဵတ်း placement ဢႃႇၼႆ တွၼ်ႈပီႈတေႃႇပီႈလိူၵ်ႈတင်းသွင်ဢၼ်ၵေႃႈလႆႈၼၼ်ႉၼႃႇၼေႃႈ ၵူၺ်းၵႃႈ ႁဝ်းတေလႆႈႁဵတ်းႁႂ်ႈ မၼ်းယဝ်ႉၼႂ်းၶၢဝ်းယၢမ်းဢၼ်ၶဝ်မၵ်းဝႆႉၼၼ်ႉၼႃႇၼေႃႈ။ ပေႃးႁဝ်းၶႂ်ႈၵႂႃႇၽိုၵ်းၵၢၼ်ၸိူဝ်းၼႆႉၼႆႉ ၸဵမ်မိူဝ်ႈႁဝ်းၶိုၼ်ႈႁဵၼ်းၸိူဝ်းၼႆႉ ႁဝ်းတေလႆႈၵပ်းသိုပ်ႇတိတ်းတေႃႇတင်း university ၼၼ်ႉၼႃႇၼေႃႈ။ မိူၼ်ၸိူင်ႉ professor ၶဝ်မီး ၼႅင်ႈတႃႇတေၵႂႃႇၽိုၵ်းၵၢၼ်တီႈလႂ် ႁဝ်းၶိုၼ်း တေၸၢင်ႈၵႂႃႇၽိုၵ်းတီႈလႂ် ၸိူဝ်းၼႆႉ ၶဝ်တေၸွႆႈႁဝ်းလိူၵ်ႈၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႂ်ႈၵႂႃႇတီႈလႂ်ၼႆၵေႃႈ ႁဝ်းၵေႃႈတၢင်ႇလိၵ်ႈၵႂႃႇ ပေႃးဝႃႈၸုမ်းဢၼ်ႁဝ်းတၢင်ႇၵႂႃႇၼၼ်ႉ ၶဝ်ႁပ်ႉႁဝ်း ၶဝ် CV ႁဝ်းၸိူဝ်းၼႆႉၵေႃႈ မၼ်းမႅၼ်ႈတင်းလူဝ်ႇၶဝ်ၼၼ်ႉၼႃႇၼေႃႈ။ ဝႃႈသိုဝ်ႈသိုဝ်ႈ ႁဝ်းတေၵႂႃႇၽိုၵ်းၵၢၼ်ၼႆ ၶဝ်ၵေႃႈလူဝ်ႇယဝ်ႉၵၢၼ်ၼၼ်ႉၼႃႇၼေႃႈ။ ႁဝ်းတေၵေႃႈ တေတူဝ်ထူပ်း မၼ်းၵေႃႈငၢႆႈယူႇၼၼ်ႉၼႃႇၼေႃႈ။ တီႈၼႆႈၼႆႉ ယွၼ်ႉပိူဝ်ႈဝႃႈ Australian culture ၶဝ်ၼႆႉ တိူဝ်းပဵၼ် ၵူၼ်းဢၼ်ၸႂ်ပိုတ်ႇႁပ်ႉၵူၼ်းၵူႈၸၢဝ်းၶိူဝ်းၼၼ်ႉၼႃႇၼေႃႈ။ တေႁဵတ်းၵၢၼ်ၸိူင်ႉႁိုဝ်ၵေႃႈယဝ်ႉ မၼ်းတေမီး ၸၢဝ်းၶိူဝ်းၵူႈမဵဝ်းမဵဝ်းၼၼ်ႉၼႃႇၼေႃႈ ဢၼ်ယူႇၸွမ်းၵၼ်ၼႆႉၵေႃႈ တေႁဵတ်းၵၢၼ်ၸွမ်းၵၼ် ၸိူင်ႉၼႆၼႆႉ မၼ်းၸႂ်ႈၵႄႈဝႃႈ ပဵၼ်ၶိူဝ်း Australian ၶဝ်လၢႆလၢႆၼၼ်ႉၼႃႇ။ ပေႃးၼၼ် မိူၼ်ၸိူင်ႉမိူဝ်ႈၵႆႈပီႈဝႃႈ ပေႃးၵႂႃႇႁဵၼ်းတႄႉၵေႃႈ လႆႈသူးၵၢၼ်ႁဵၼ်းၼႆ ၵႃႈၸႂ်ႉသၢႆၸိူင်ႉၼႆတႄႉၵေႃႈ ၽၢႆႇတၢင်းပုၼ်ႉတေဢွၵ်ႇၼႆၶႃႈၼေႃႈ။ ပေႃးပဵၼ်ၼႂ်းၶၢဝ်းယၢမ်းဢၼ်တီႈၽိုၵ်းၵၢၼ်ၸိူင်ႉၼႆၶႃႈလူး ႁဝ်းလႆႈဢွၵ်ႇႁင်းၵူၺ်းၶႃႈ ၸိူင်ႉႁိုဝ်ၶႃႈၼေႃႈ။ ၽိုၵ်းၵၢၼ်တႄႉၵေႃႈ တေႁဵတ်းဝႃႈ တီႈၼႆႈၼႆႉ မီးသုၼ်ႇႁဵတ်းၵၢၼ် ဢမ်ႇလိူဝ်ၵႂႃႇ 40 ၸူဝ်ႈမူင်း ၼိုင်ႈဝူင်ႈၼၼ်ႉၼႃႇၼေႃႈ။ ပေႃးယဝ်ႉ တီႈၼႆႈသမ်ႉၼႆ ႁဝ်းၸၢင်ႈႁဵတ်းၵၢၼ်လႆႈ part time ၵူႈမဵဝ်းမဵဝ်းၼၼ်ႉၼႃႇ ဢိင်ၼိူဝ်ႁဝ်း ႁဵတ်းလိၵ်ႈႁဝ်းယဝ်ႉႁိုဝ် ႁဝ်းၸတ်းလႆႈၶၢဝ်းယၢမ်းႁဝ်းၸိူင်ႉႁိုဝ်ၵေႃႈ ႁဝ်းၵေႃႈႁဵတ်းၵၢၼ်တၢင်းၼွၵ်ႈၵေႃႈလႆႈၼၼ်ႉၼႃႇၼေႃႈ။ ဢၼ်ၶဝ်ပၼ်ႁဝ်းၼၼ်ႉ မၼ်းပဵင်းပေႃးတႃႇတေၸႂ်ႉၸၢႆႇယူႇလႆႈ ဝဵင်းလႂ်ၵေႃႈယဝ်ႉၼၼ်ႉၼႃႇၼေႃႈ။ တီႈ Australia ၼႆႉ ႁဝ်းၵေႃႈယူႇမိူင်းဝဵင်းလႂ် state လႂ်ၵေႃႈယဝ်ႉၼႆႉ မၼ်းၵေႃႈပေႃးယူႇ မိူၼ်ၸိူင်ႉမိူဝ်ႈႁဝ်းၵေႃႈႁဵတ်း placement ႁဝ်းၼႆႉၼႆႉ မၼ်းၵေႃႈပဵၼ်ၶၢဝ်းယၢမ်းမိူဝ်ႈႁဝ်းႁဵၼ်းလႄႈၼႆႉၵေႃႈ မၼ်းၵေႃႈပဵၼ်ၼႂ်းၼၼ်ႉၵူၺ်းၼၼ်ႉၼႃႇၼေႃႈ။ တီႈလိူဝ်ၼႆႉၵေႃႈ ပေႃးႁဝ်းၸၢႆႇၼမ် ၸၢႆႇလူင် ပေႃးယဝ်ႉၵေႃႈ ႁဝ်းၶႂ်ႈၸႂ်ႉၶူဝ်းၶွင်ဢၼ်ၶိုတ်းၵၢပ်ႈၸိူဝ်းၼႆႉၼႆၵေႃႈ ၶဝ်တေဢမ်ႇၶဝ်ႈဝႃႈၼၼ်ႉၼႃႇ ႁဝ်းတေလႆႈႁဵတ်းၵၢၼ်ႁင်းၵူၺ်းႁဝ်းၼၼ်ႉၼႃႇၼေႃႈ။ ဢၼ်ၶဝ်ပၼ်ၼႆႉၵေႃႈ မၼ်းၸဝ်ႈဝႃႈ ႁဝ်းၸၢႆႇယဝ်ႉၵႃႈႁိုဝ် တၢင်ႇၵႂႃႇၸိူင်ႉၼၼ် ပိူၼ်ႈပေႃးတႅပ်းဝႆႉယဝ်ႉၼၼ်ႉၼႃႇ လေႃႇတေပၼ်ၵႃႈႁိုဝ်ၵူၺ်းၼႆ ၶဝ် တီႈၼႆႈၼႆႉ ၶဝ်မီး မိူၼ်ၸိူင်ႉ ၵူၼ်းမိူင်းဢၼ်ၶဝ် ဢၼ်ပႆႇမီးၵၢၼ်ၸိူဝ်းၼႆႉႁိုဝ် ဢမ်ႇၼၼ်ၵေႃႈ ပဵၼ် disability ၸိူဝ်းၼႆႉႁိုဝ်ၼႆ ၶဝ်လႆႈမွၵ်ႈၵႃႈႁိုဝ်ၵေႃႈ ႁဝ်းလႆႈယွမ်းၶဝ်ဢိတ်းၼိုင်ႈၼၼ်ႉၼႃႇၼေႃႈ။ ၶဝ်ႁူႉဝႃႈ လွင်ႈႁဵတ်းၼႆႉ ၶဝ်ၸၢင်ႈႁဵတ်း ႁဝ်းၸၢင်ႈႁဵတ်းၵၢၼ်လႆႈၼၼ်ႉၼႃႇၼေႃႈ။ ပေႃး တူဝ်ယၢင်ႇမၼ်း ပေႃးဝႃႈ လူင်ပွင်ၸိုင်ပၼ်ၵူၼ်းမိူင်းဢၼ်မီးၵၢၼ် ပေႃးယဝ်ႉၵေႃႈ ဢၼ်မီး ၶဝ်လႆႈပဵၼ်သိၼ်ၸိူဝ်းၼႆႉၼႆ မွၵ်ႈ တူဝ်ယၢင်ႇမၼ်းၼၼ်ႉၼႃႇၼေႃႈ ပေႃးဝႃႈ ၼိုင်ႈဝူင်ႈလႄႈ ၶဝ်ပၼ် 600 တေႃႇလႃႇၼႆ ႁဝ်းၶဝ်ၸိူဝ်းၼႆႉၼႆ တေလႆႈမွၵ်ႈ 530 ၸိူဝ်းၼႆႉ ဢမ်ႇၼၼ်ၵေႃႈ 500 ၸိူဝ်းၼႆႉၼၼ်ႉၼႃႇၼေႃႈ။ ပွင်ႇဝႃႈတႄႉၵေႃႈ ႁဵၼ်းႁႄ မီးသုၼ်ႇတၢင်းႁဵၼ်းႁႄ ႁဵတ်းၵၢၼ်လႆႈ ႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ ၸႂ်ႈၶႃႈၼေႃႈ။ ဢေႃႈ ၶႃႈ။ သူးၵၢၼ်ႁဵၼ်းဢၼ်ၼႆႉၼႆ တေႃႈလဵဝ်ၶႃႈလူး ၸွင်ႇတိုၵ်ႉပိုတ်ႇႁပ်ႉဝႆႉယူႇၶႃႈ။ ၶၢဝ်းယၢမ်းၼႆႉ ၶဝ်တိုၵ်ႉပိုတ်ႇႁပ်ႉယူႇၼၼ်ႉၼႃႇ ၵူႈပီပီ ၼိုင်ႈပီလႂ်ၼိုင်ႈပွၵ်ႈၼႆႉၵေႃႈ February 1 ဝၼ်း တေႃႇထိုင် April 30 ၼၼ်ႉၼႃႇၼေႃႈ။ မီးၶၢဝ်းယၢမ်းတႃႇတေႁၢင်ႈႁႅၼ်းလႄႈတၢင်ႇ 3 လိူၼ်ၼၼ်ႉၼႃႇၼေႃႈ။ ၵူၺ်းၵႃႈ ၶၢဝ်းလႂ် ပိုတ်ႇလႄႈႁပ်ႉလႄႈၼႆ ဢိင်ၼိူဝ်မိူင်းမၼ်းၼႆႉ ႁဝ်းတေလႆႈ ၶျႅၵ်ႉ website ၶွင်မိူင်းႁဝ်းၼၼ်ႉၼႃႇၼေႃႈ။ ၶၢဝ်းယၢမ်းၸိူဝ်းၼႆႉ တေၸၢင်ႈ ပႅၵ်ႇပိူင်ႈၵၼ်ၵေႃႈပဵၼ်လႆႈ ပေႃးယဝ်ႉၵေႃႈ ဢၼ်ႁဝ်းလူဝ်ႇ requirement ၸိူဝ်းၼႆႉၼႆႉ မၼ်းတေၸၢင်ႈပႅၵ်ႇပိူင်ႈၵၼ်ၼၼ်ႉၼႃႇၼေႃႈ။ ပေႃးဝႃႈတေၶႂ်ႈတၢင်ႇယိုၼ်ႈၼႆၶႃႈၼေႃႈ လူဝ်ႇလႆႈမီးၼမ်ႉၵတ်ႉၸိူင်ႉႁိုဝ်ၶႃႈ ၸွင်ႇၶဝ်မီးလွင်ႈမၵ်းတတ်းဝႆႉၸိူင်ႉႁိုဝ်ၽွင်ႈၸိူင်ႉၼၼ်ဢေႃႈ။ ဢွၼ်တၢင်းသုတ်းတႄႉၵေႃႈ မၼ်းတေဢိင်ၼိူဝ်ဝႃႈ ႁဝ်းတေၶႂ်ႈႁဵၼ်းၸိူင်ႉႁိုဝ်ၼၼ်ႉၼႃႇၼေႃႈ။ ႁဝ်းတေၶႂ်ႈႁဵၼ်း ပၢႆးၾၢႆႇၸိူင်ႉႁိုဝ်ၼႆ ၸူဝ်ႈႁဝ်းပႆႇတႅပ်းတတ်းဝႃႈ ႁဝ်းတေၶႂ်ႈတၢင်ႇၼႆၼႆႉ တေၶႂ်ႈပၼ်ႁႅင်းၼၼ်ႉၼႃႇၼေႃႈ လုၵ်ႈဢွၼ်ႇ ၵူၼ်းၼုမ်ႇတႆးႁဝ်း ႁႂ်ႈႁဵတ်းၵၢၼ်ဢၼ်ႁႃလိူၵ်ႈၵၢၼ်ၼၼ်ႉၼႃႇၼေႃႈ။ ဢၼ်ႁဝ်းဝူၼ်ႉဝႃႈတေၵႂႃႇႁဵၼ်းၼၼ်ႉၼႃႇၼေႃႈ တေၶႂ်ႈႁဵၼ်းၼႆၼႆႉ ပႆႇၵေႃႈလူ manual ၶွင် Australia Awards ၼၼ်ႉၼႃႇၼေႃႈ။ ၶဝ်ပၼ် 1 ပီတင်း 1 ပီၼႆႉၼႆႉ ဢၼ်ၶဝ်ပၼ်ၼႆႉ ပၢႆးမိူၼ်ၸိူင်ႉဝႃႈ quota ၼၼ်ႉၼႃႇၼေႃႈ လုၵ်ႈႁဵၼ်းဢၼ်ၶဝ်တေပၼ်ၼႆႉၼႆႉ မၼ်းတေဢမ်ႇမိူၼ်ၵၼ်ၼၼ်ႉၼႃႇၼေႃႈ။ 1 ပီၼႆႉၼႆႉ မိူဝ်ႈဢွၼ်တၢင်းတၢင်းၼႆႉသမ်ႉ ပေႃးၶႆႈၼႄပိုၼ်းမၼ်းၼႆႉ Australia Award ၼႆႉ ၶဝ်တိူဝ်းပၼ် မိူၼ်ၸိူင်ႉ media ၸိူဝ်းၼႆႉဢႃႇၼေႃႈ ပႆႇယဝ်ႉၵေႃႈ တိူဝ်းပၼ် government staff ၶွင်ၵူႈမိူင်းမိူင်းၼၼ်ႉၼႃႇၼေႃႈ။ ၶဝ်ပၼ်ၼႆႉ မိူၼ်ၸိူင်ႉ ၵူၼ်းလုၵ်ႈဢွၼ်ႇႁဵၼ်းတီႈ Asia Pacific ပႆႇယဝ်ႉၵေႃႈ Africa ၼၼ်ႉၼႃႇ ၸိူဝ်းၼႆႉၼႆႉ မၼ်းပဵၼ်မိူင်းၸိူဝ်းဢၼ်တိူဝ်း လုၵ်ႉၽိုၼ်ႉ တႃႇတေၶိုၼ်ႈယႂ်ႇဝႆႉယူႇလႄႈၼေႃႈ တေဝႃႈ developing country ၼႆႉ ၵႂၢမ်းတႆးႁဝ်းတေဝႃႈ တေႁဝ်းတိုၵ်ႉ ၸုၼ်ႇတႃႇတေ ႁုၼ်ႇမုၼ်းမိူင်းႁဝ်းၼၼ်ႉၼႃႇၼေႃႈ ဢၼ်ႁဝ်းမီးတၢင်းလူဝ်ႇ ပၢႆးႁူႉၸိူဝ်းၼႆႉ တၢင်းႁူႉၸိူဝ်းၼႆႉ ၼမ်လႄႈၼႆႉ ၶဝ်ပၼ်သၢမ်မိူင်းၸိူဝ်းၼႆႉ။ မိူဝ်ႈဢွၼ်တၢင်းၵွၼ်ႇပႆႇပဵၼ်ၶူးၶွင်မိူင်းႁဝ်းၼႆႉၼႆႉ လုၵ်ႈႁဵၼ်းမိူင်းမၢၼ်ႈၼႆႉ မိူၼ်ၸိူင်ႉဝႃႈ တၢင်းၼွၵ်ႈၸိူဝ်းၼႆႉၼႆႉ ဢမ်ႇပေႃးတၢဝ်းၶိုတ်းလႆႈၼၼ်ႉၼႃႇၼေႃႈ ယွၼ်ႉပိူဝ်ႈဝႃႈ quota ၶွင် government staff ၸိူဝ်းၼႆႉ ၶဝ်တိူဝ်းလႆႈၼမ် ယွၼ်ႉပိူဝ်ႈဝႃႈ ၶဝ်ဝႃႈ sector ၶွင်တီႈၼႂ်း မိူၼ်ၸိူင်ႉ တူဝ်ယၢင်ႇမၼ်း မိူၼ်ၸိူင်ႉ ယီႇသိၼ်းဢႃႇ သၢႆႉပျူဝ်းယေး သင်သင် ၸိူဝ်းၼႆႉ မၢၼ်ႈၶဝ်တိူဝ်း ၸၢဝ်းၶိူဝ်းမၢၼ်ႈၶဝ်တိူဝ်းလႆႈၼမ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ ၵၢၼ်မိူၼ်ၸိူင်ႉဝႃႈ development ၸိူဝ်းၼႆႉ တိူဝ်းလႆႈၼမ်။ ၵူၺ်းၵႃႈ ဝၢႆးသေ 2021 ယဝ်ႉၼၼ်ႉၼႃႇ ဝၢႆးပဵၼ် ပၢင်သိမ်းဢႃႇၼႃႇယဝ်ႉၼႆႉ မၼ်း ၶဝ်ၶိုၼ်းလႅၵ်ႈလၢႆႈလၢႆးမၼ်းၼၼ်ႉၼေႃႈ။ ဢၼ် government staff ၼႆႉ ပၼ်ဢဝ်လႄႈၼႆႉ ၸွင်ႇၶိုၼ်း မိူၼ်ၸိူင်ႉဝႃႈ ၵူၼ်းဢၼ်ႁဵတ်းၵၢၼ် တွၼ်ႈတႃႇဝၢၼ်ႈမိူင်း တေႁုၼ်ႇမုၼ်းၶိုၼ်ႈယႂ်ႇ ပဵၼ်ပၢႆးၾၢႆႇဢၼ်လႂ်ၵေႃႈယဝ်ႉၼႆႉ ၶဝ်ပၼ်မႃးလႄႈၼႆႉ ႁဝ်းၸွင်ႇတၢဝ်းၶိုတ်းလႆႈလႄႈၼၼ်ႉၼေႃႈ။ ယွၼ်ႉပိူဝ်ႈၼၼ် ႁဝ်းတေလႆႈ observe ၶၢဝ်းယၢမ်းလႄႈ situation မိူင်းႁဝ်းတႃႇသေႇၼၼ်ႉၼေႃႈ မၼ်းပဵၼ်ၸိူင်ႉႁိုဝ်ၽွင်ႈလႄႈ တေတၢင်ႇပၢႆးလႂ် တီႈပွတ်းမၼ်း ဢၼ်လွင်ႈယႂ်ႇၼႆႉၵေႃႈ ႁဝ်းၶႂ်ႈပဵၼ်သင်ၼၼ်ႉၼေႃႈ genuinely ႁဝ်းၶႂ်ႈပဵၼ်သင် ႁဝ်းၶႂ်ႈႁဵၼ်းသင်ၼႆၼႆႉၵေႃႈ ႁဝ်းတေလႆႈလိူၵ်ႈႁႃ ၽိုၵ်းၵၢၼ်ႁဝ်းဝႆႉၼၼ်ႉၼႃႇၼေႃႈ ႁႂ်ႈမီးတူဝ်ထူပ်း ယွၼ်ႉပိူဝ်ႈဝႃႈ တူဝ်ထူပ်းဢၼ်ၼႆႉၼႆႉၼၼ်ႉၼႃႇၼေႃႈ မၼ်းတေႁဵတ်းႁႂ်ႈပဵၼ် ၶေႃႈမုၼ်းဢၼ်ႁဝ်းတႃႇတေတႅမ်ႈ မိူဝ်ႈႁဝ်းတေတႅမ်ႈ essay မႃးၼၼ်ႉၼႃႇၼေႃႈ essay ၼႆႉမၼ်း ႁဝ်းလူဝ်ႇလႆႈတႅမ်ႈလွင်ႈႁဝ်းလူးၼေႃႈ ယွၼ်ႉပိူဝ်ႈၼၼ်ၼႆႉ ႁဝ်းတေၵႂႃႇတႅမ်ႈ တၢင်ႇမဵဝ်းၸိူဝ်းၼႆႉ မၼ်းလႆႈလႄႈ ဢွၼ်တၢင်းသုတ်းတႄႉၵေႃႈ တေလႆႈႁႃႁဵတ်းၵၢၼ်တူဝ်ထူပ်းဝႆႉၼၼ်ႉၼႃႇၼေႃႈ။ ပီၼႆႉ ဢမ်ႇတၢင်ႇပဵၼ်လႆႈၵေႃႈၼႆႉ ဢူဝ်ႇၶေႇ တီႈဢေႇသုတ်းမၼ်း တေလႆႈမီး တူဝ်ထူပ်း 2 ပီႁႃႉ 3 ပီ ၸိူဝ်းၼႆႉ တီႈဢေႇသုတ်းမၼ်းၼႃႇ ၵႄႈၼမ်ၵႃႈႁိုဝ်ၵေႃႈ မၼ်းတိူဝ်းလီၵၼ်ၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ၶေႃႈမုၼ်း resource ဢၼ်တႃႇႁဝ်းတေတႅမ်ႈ essay ႁဝ်းၼၼ်ႉၼႃႇၼေႃႈ။ သွင်ၼႆႉၵေႃႈ ပဵၼ်လမ်းၵွတ်ႇဢင်းၵိတ်ႉၼၼ်ႉၼႃႇၼေႃႈ။ မိူၼ်ၵၼ်ယဝ်ႉ မိူဝ်ႈၵႆႈပီႈဝႃႈ မိူဝ်ႈဢွၼ်တၢင်းၼႆႉ ၸူဝ်ႈတႄႉတႄႉပဵၼ် military coup ၶွင် 2021 ၼႆႉၼႆႉ လုၵ်ႈႁဵၼ်းမိူင်းမၢၼ်ႈၼႆႉ တိူဝ်းပဵၼ် ၶဝ်ပၼ် favor ၼၼ်ႉၼႃႇၼေႃႈ ဢမ်ႇပႆႇလူဝ်ႇ IELTS score ၼၼ်ႉၼႃႇၼေႃႈ။ ၶဝ်ပိုတ်ႇႁပ်ႉလုၵ်ႈႁဵၼ်း ယွၼ်ႉပိူဝ်ႈဝႃႈ ၶဝ်ၶႂ်ႈလုၵ်ႈႁဵၼ်းမိူင်းမၢၼ်ႈၼႆႉ တၢင်ႇယွၼ်းမႃးၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၼၼ် ၶဝ်ဢမ်ႇမၵ်းၶၼ် IELTS score ဝႆႉ မိူဝ်ႈၶၢဝ်းၼၼ်ႉ မိူဝ်ႈပီၶဝ်တၢင်ႇၼၼ်ႉ။ ၵူၺ်းၵႃႈ တေႃႈလဵဝ်သမ်ႉၼႆႉ တေလႆႈမီး IELTS score ၼၼ်ႉၼႃႇၼေႃႈ။ မၼ်းပဵၼ်ၸိူင်ႉႁိုဝ်လႃႇၼႆ တၢင်ႇမႃးယဝ်ႉၼႆ ပေႃးဝႃႈၶၢမ်ႇလိူၵ်ႈယဝ်ႉၼႆ ၽိူဝ်ႇဝႃႈ ၽႅဝ် interview မႃးၸိူင်ႉၼႆ မၢင်ၵေႃႉ တမ်းမေႃလၢတ်ႈ ဢင်းၵိတ်ႉလီလီၸိူင်ႉၼႆၵေႃႈ ၶဝ်လႆႈထူပ်းၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ essay တႄႉၵေႃႈ ၶဝ်လႆႈမွၵ်ႈလႆႈၸႂ်ယူႇ။ ပေႃးဝႃႈလူဝ်ႇလႆႈပဵၼ် ၶိုၵ်ႉၶႅမ်ႉၸိူင်ႉႁိုဝ်ၵေႃႈယဝ်ႉ ပေႃးဝႃႈၶဝ်လႆႈၸႂ် တူဝ်ထူပ်းႁဝ်းလႄႈ ဢၼ်ႁဝ်းတေႁဵတ်းမိူဝ်းၼႃႈၸိူင်ႉၼႆ ၸိူင်ႉသင်ၼႆ ၶဝ်လိူၵ်ႈမႃးယဝ်ႉၼႆ ၽိူဝ်ႇဝႃႈလႆႈလႆႈၵႂႃႇၶိုၼ်ႈႁဵၼ်းယဝ်ႉၼႆ ပၼ်ၶၢဝ်းယၢမ်းတႃႇတေႁဵၼ်းဢင်းၵိတ်ႉ IELTS ၼႆႉ 1 ပီၵေႃႈဢမ်ႇတွပ်ႇ ဢမ်ႇၽၢၼ်ႇလႆႈၼၼ်ႉၼႃႇ၊ 2 ပီၵေႃႈဢမ်ႇတွပ်ႇၽၢၼ်ႇလႆႈ လုၵ်ႈႁဵၼ်းၵေႃႈ ၸႂ်တူၵ်းၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ဢၼ်ၶဝ်တေပႂ်ႉႁဝ်းၼႆႉၵေႃႈ ၶဝ်ဢမ်ႇပေပႂ်ႉၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶဝ်လႆႈၶိုၼ်း set requirement ဝႃႈ တေလႆႈမီး IELTS score တီႈသုတ်းမၼ်း 6 ဝႆႉၼၼ်ႉၼႃႇၼေႃႈ။ တႄႇပီ 2023 ၼႆႉယဝ်ႉ ပီထၢင်ႇလႄႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၼမ်ႉၵတ်ႉဢၼ်လူဝ်ႇလႆႈမီးၽွင်ႈၼၼ်ႉၶႃႈၼႃႇၼေႃႈ။ ဢေႃႈ ၵူၺ်းယဝ်ႉ မိူၼ်ၸိူင်ႉ ၸၼ်ႉထၢၼ်ႈၵၢၼ်ပၢႆးပိင်ႇၺႃႇဝႃႈ ဢႃႇယုဢသၢၵ်ႈဝႃႈ ၸိူင်ႉၼႆၶႃႈလူး တွင်ႈမီးလွင်ႈမၵ်းတတ်းဝႆႉယူႇၶႃႈ။ ၵေႃႈ ၶဝ်ၶဝ်ၵေႃႈမီးယူႇၼၼ်ႉၼႃႇ။ ပေႃးပဵၼ်တၢင်ႇမိူင်းၼႆႉ ၶဝ်ပၼ်မိူၼ်ၸိူင်ႉ bachelor ၸိူင်ႉၼႆၵေႃႈ ပၼ်ယူႇၼၼ်ႉၼႃႇ။ ၵူၺ်းၵႃႈ မိူင်းမၢၼ်ႈၼႆႉ ပီႈလႆႈႁူႉဝႃႈ ၶဝ်ၵေႃႈပၼ် master level ၵႃႈၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၼၼ်ၼႆႉ ႁဝ်းတေလႆႈမီး bachelor ၶူးႁဝ်းၼၼ်ႉၼႃႇၼေႃႈ သေဢၼ်ဢၼ် ပေႃးယဝ်ႉၵေႃႈ ဢသၢၵ်ႈတႄႉၵေႃႈ ၶဝ်မၵ်းၶၼ်ဝႆႉယူႇ ထၢင်ႇတႄႉၵူၺ်းၵႃႈ မၼ်းပဵၼ်လွင်ႈယႂ်ႇၵၼ်ၼၼ်ႉၼႃႇၼေႃႈ 25 တေႃႇထိုင် 40 ၸိူင်ႉၼႆယူႇ။ ၵူႈၵေႃႉၵေႃႈ မၢင်ၸိူဝ်း ဢၼ်ပီႈၶဝ်မႃးႁဵၼ်းတီႈၼႆႈၵေႃႈ ဢၼ်ယႂ်ႇၸိူဝ်းၼၼ်ႉၵေႃႈ ႁၼ်ယူႇၼၼ်ႉၼႃႇၼေႃႈ။ မၼ်းတေ ၶဝ်တေဢမ်ႇပေႃးဝႆႉ ဢသၢၵ်ႈၼႆႉ တေဢမ်ႇပေႃးလွင်ႈယႂ်ႇၵၼ်ၼၼ်ႉယူႇ ပီႈထၢင်ႇတႄႉၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶႂ်ႈပၼ်ႁႅင်း ပေႃးသင်ၸိူဝ်ႉဝႃႈ ႁဝ်းၶႂ်ႈႁဵၼ်းတႄႉတႄႉၼႆ ၸင်ႇလႆႈႁၢင်ႈႁႅၼ်းၼၼ်ႉၼႃႇၼေႃႈ။ ႁၢင်ႈႁႅၼ်း ၼႂ်းၶၢဝ်းယၢမ်းႁဝ်းၼႆႉ ႁဝ်းတေႁၢင်ႈႁႅၼ်းၼႆ strategy ၶွင်ႁဝ်းၼၼ်ႉၼႃႇၼေႃႈ။ ႁဝ်းတေႁၢင်ႈႁႅၼ်းဢၼ်ၼႆႉၼႆႉၼႆ ႁႂ်ႈမၼ်းပဵၼ် systematic လီလီၵေႃႈ တၢင်ႇၼၼ်ႉၼႃႇ ဢမ်ႇၶိုတ်းလႆႈပီၼႆႉၵေႃႈ ပီၼႃႈၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈၼၼ်ႉၼႃႇၼေႃႈ။ မိူဝ်ႈၵႆႈပီႈႁဝ်းလၢတ်ႈမႃးၼႆႉ မၼ်းပဵၼ်မိူၼ်ၸိူင်ႉၼင်ႇဝႃႈ ၼိုင်ႈၼႆႉ ႁဝ်းလိူၵ်ႈႁဵတ်းၵၢၼ် ဢၼ်ႁဝ်းတေၵႂႃႇႁဵၼ်းၼႆၼၼ်ႉၼႃႇၼေႃႈ။ ဢၼ်ၼၼ်ႉၼၼ်ႉပဵၼ်တွၼ်ႈတႃႇ မိူဝ်ႈႁဝ်းတေႁၢင်ႈႁႅၼ်း essay ႁႃႉသင် ႁဝ်းတေတၢင်ႇၸိူဝ်းၼႆႉ ႁႂ်ႈမႅၼ်ႈငၢမ်ႇတင်းၵၢၼ်ႁဵၼ်းႁဝ်းၼႆၼႃႇၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼႆႉ သမ်ႉတေပဵၼ် IELTS မိူၼ်ၸိူင်ႉၼင်ႇဝႃႈ ထၢၼ်ႈဢင်းၵိတ်ႉၼၼ်ႉၼႃႇၼေႃႈ ၸွင်ႇႁဝ်းပူၼ်ႉႁႂ်ႈႁဝ်းႁဵၼ်းလႆႈၼႆ။ ၵမ်းၼႆႉ ႁဝ်းဝႃႈ ၶႃႈၵေႃႈသမ်ႉယၢမ်ႈႁူႉလွင်ႈ ၶႂ်ႈထႅမ်ဢိတ်းၼၼ်ႉၼႃႇၼေႃႈ လွင်ႈ scholarship ၸိူဝ်းၼႆႉ မိူၼ်ၼင်ႇဝႃႈ ၵူႈဢၼ်ဢၼ် scholarship ဢၼ်ၶဝ်ပၼ် တွၼ်ႈတႃႇႁဝ်းသူးၵၢၼ်ႁဵၼ်း တႃႇႁဝ်းတေႁဵၼ်းၼႆႉ ၼိုင်ႈတႄႉလႄႈ ႁဝ်းလူဝ်ႇလႆႈႁၢင်ႈႁႅၼ်းၼႆႉတႄႉၵေႃႈ ၶိုၼ်းထႅင်ႈၼႂ်း official transcript မိူၼ်ၸိူင်ႉၼင်ႇဝႃႈ သႃႇယွတ်ႈသႃႇတၢၼ်းၼၼ်ႉၼႃႇၼေႃႈ ၵူႈၸိူဝ်ႉၵူႈလွင်ႈ ဢၼ်ပဵၼ် ပေႃးဝႃႈႁဝ်းတေၶိုၼ်ႈ bachelor ၵေႃႈ မၼ်းလူဝ်ႇပဵၼ်ဝႂ်ၸၼ်ႉ 10 ႁဝ်းၸိူဝ်းၼႆႉႁႃႉ ပေႃးဝႃႈႁဝ်းဢမ်ႇမီးၵေႃႈ ႁဝ်းလူဝ်ႇႁၢင်ႈႁႅၼ်း GED ႁဝ်းႁႂ်ႈလႆႈၼၼ်ႉၼႃႇၼေႃႈ။ ၵမ်းၼႆႉ လိူဝ်သေၼၼ်ႉယဝ်ႉၼႆ မၼ်းလူဝ်ႇၵၢၼ်တဵမ် မိူၼ်ဝႃႈ passport ၸိူဝ်းၼႆႉႁႃႉ ပေႃးယဝ်ႉၵေႃႈ ႁဝ်းလူဝ်ႇၶိုၼ်းႁဵတ်း notary ၸိူဝ်းၼႆႉႁႃႉ ၼၼ်ႉၼႃႇၼေႃႈ။ မၼ်းလူဝ်ႇမီးၵၢၼ်ႁၢင်ႈႁႅၼ်းၸိူဝ်းၼႆႉဝႆႉဢွၼ်တၢင်းဢဝ်ၼႆ လိူဝ်သေၼၼ်ႉယဝ်ႉၼႆၸိုင်ၼႆ ၵဵဝ်ႇၵပ်းလူၺ်ႈလွင်ႈ personal statement ႁဝ်း လွင်ႈၶေႃႈမုၼ်းသုၼ်ႇတူဝ်ၶွင်ႁဝ်းၼၼ်ႉၼႃႇၼေႃႈ။ ၵမ်ႈၼမ်ၼႆႉ ပေႃးဝႃႈႁဝ်းတေတၢင်ႇ scholarship ၼႆ ႁဝ်းလႆႈႁၢင်ႈႁႅၼ်း essay ၵမ်ႈၼမ် ပေႃးၶိုၼ်းလႆႈၶေႃႈထၢမ်ၼႆ ၶဝ်တေထၢမ်လွင်ႈပိုၼ်းသုၼ်ႇတူဝ်ႁဝ်းၼႃႇ biography ႁဝ်းၼႆႉ ႁဝ်းယၢမ်ႈ ႁဝ်းပဵၼ်ၽႂ်ၵေႃႉလႂ်ၼၼ်ႉၼႃႇၼေႃႈ ႁဝ်းယၢမ်ႈႁဵတ်းၵၢၼ်သင်မႃး ႁဝ်းယၢမ်ႈႁဵတ်းၵၢၼ်တူင်ႉၼိုင်မႃးၸိူင်ႉႁိုဝ်ၽွင်ႈၼၼ်ႉၼႃႇၼႃႇ။ လိူဝ်သေၼၼ်ႉယဝ်ႉၼႆ ၶိုၼ်းမီးထႅင်ႈ မိူၼ်ၼင်ႇဝႃႈ ႁဝ်းယၢမ်ႈဢွၼ်ႁူဝ်မႃးၼႂ်းၼႃႈၵၢၼ် ၼႂ်းတူင်ႇဝူင်းၵူၼ်းႁဝ်းၸိူင်ႉႁိုဝ်ၽွင်ႈၸိူဝ်းၼႆႉၼႃႇ။ ဝၢင်းဝႃႈယဝ်ႉၵေႃႈ ၶဝ်တေႁႂ်ႈႁဝ်းတႅမ်ႈပဵၼ်တူဝ်ယၢင်ႇသေမဵဝ်းသေမဵဝ်းၸိူဝ်းၼၼ်ႉၼႃႇ ဝႃႈ ၼႂ်းလွင်ႈၶွင်ႉၶမ်သေမဵဝ်းၼၼ်ႉ ႁဝ်းႁဵတ်းႁိုဝ်ဢွၼ်ႁူဝ်ၼမ်းၼႃႈ ႁဝ်းႁဵတ်းႁိုဝ်ၸတ်းၵၢၼ်ႁႂ်ႈလႆႈၶၢမ်ႈပူၼ်ႉမႃးလႆႈ။ ၵမ်ႈၼမ်ၶိုၼ်းထႅင်ႈဢၼ်ၼႆႉ ဢၼ်ၶဝ်ၵႆႉထၢမ်ၼႆႉ ပေႃးဝႃႈဝၢႆးႁဝ်းႁဵၼ်းယဝ်ႉ ႁဝ်းတေမႃးႁဵတ်းသင်ၼႆ မိူၼ်ၸိူဝ်းၼႆႉၼၼ်ႉၼႃႇၼေႃႈ။ ဢၼ် essay ၸိူင်ႉၼႆသမ်ႉၼႆ ႁဝ်းလူဝ်ႇလႆႈတႅမ်ႈလီလီ ယဝ်ႉၵေႃႈ ႁႂ်ႈမၼ်းမႅၼ်ႈငၢမ်ႇတင်းၼႃႈၵၢၼ်ဢၼ်ႁဝ်းႁဵတ်းဝႆႉ မိူၼ်ဝႃႈၵႆႉပီႈႁဝ်းဝႃႈၵႂႃႇၼၼ်ႉၼႃႇၼေႃႈ။ ဝႃႈၵၢၼ်ႁဝ်းလူဝ်ႇလိူၵ်ႈႁဵတ်းၵၢၼ်လီလီ ဢၼ်မႅၼ်ႈငၢမ်ႇၸိူင်ႉဢၼ်ႁဝ်းတေၵႂႃႇႁဵၼ်းၼႆႉ။ ပေႃးၼၼ်ၼႆၵေႃႈ ၶဝ်ၵေႃႈတေၶိုၼ်းမႃးတူၺ်းဝႃႈ ပေႃးဝႃႈႁဝ်းမိူဝ်းမႃး ႁဝ်းသမ်ႉတေၶိုၼ်းႁဵတ်းသင် ၼၼ်ႉၵေႃႈ ႁဝ်းႁဵၼ်းယဝ်ႉၵႂႃႇ ႁဝ်းတေၶိုၼ်းႁဵတ်းသင် ႁႂ်ႈမၼ်းပဵၼ်ၽွၼ်းလီ တႃႇ ၸၢင်ႈပဵၼ်လႆႈၵေႃႈ တႃႇသုၼ်ႇတူဝ် တႃႇတူင်ႇဝူင်းၵူၼ်း ၼၼ်ႉၵေႃႈ တႃႇဝၢၼ်ႈမိူင်းႁဝ်းၼၼ်ႉၼႃႇၼေႃႈ။ မၼ်းတေမီးၸိူင်ႉၼႆ။ ၵမ်းၼႆႉ ပေႃး ပေႃးဝႃႈမဵဝ်းၸိူင်ႉၼႆယဝ်ႉၼႆ ၶိုၼ်းထႅင်ႈၶၵ်ႉတွၼ်ႈဢၼ်ၼႆႉ တေ ပေႃးဝႃႈႁဝ်းတၢင်ႇဢႅတ်ႉသေႇၸိူင်ႉၼႆယဝ်ႉ ပေႃးႁဝ်းၽၢၼ်ႇ ႁဝ်းပူၼ်ႉလွင်ႈၼႆႉၼႆ မၼ်းတေၵႂႃႇထိုင်ၸၼ်ႉဢိၼ်ႇတႃႇဝိဝ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆ ၶႂ်ႈၶိုၼ်းထၢမ်လွင်ႈပီႈႁဝ်းၼေႃႈ ပီႈသႃႇလႅင်းႁဝ်း ဝႃႈၵဵဝ်ႇၵပ်းလူၺ်ႈလွင်ႈဢိၼ်ႇတႃႇဝိဝ်းၸိူင်ႉၼႆ သမ်ႉၶိုၼ်းလႆႈႁဵတ်းႁၢင်ႈႁႅၼ်းၽွင်ႈ ပေႃးဢမ်ႇၼၼ်ၵေႃႈ ၵဵဝ်ႇၵပ်းလူၺ်ႈဢႅတ်ႉသေႇၸိူင်ႉၼႆ ပီႈႁဝ်းသမ်ႉႁၢင်ႈႁႅၼ်းၸိူင်ႉႁိုဝ်မႃးၽွင်ႈၼၼ်ႉၼႃႇ။ ယိၼ်းၸူမ်းၶႃႈၼေႃႈ ၸၢႆးလဝ်ႈ ဢၼ်ၽိူမ်ႉထႅမ်ၵႂႃႇၼႆႉ မၼ်းလွင်ႈယႂ်ႇတႄႉတႄႉၼၼ်ႉၼႃႇၼေႃႈ ႁူဝ်ယွႆႈမၼ်းၸိူင်ႉၼႆၼႆႉ တႄႉဝႃႈ ဢၼ်လွင်ႈယႂ်ႇသေပိူၼ်ႈၼႆႉၵေႃႈ ပဵၼ်တီႈဢႅတ်ႉသေႇ ဢၼ်ႁဝ်းတႅမ်ႈၼၼ်ႉၼႃႇၼေႃႈ။ ၵမ်ႈပႃႈၼမ်ၼႆႉ မိူၼ်ၸိူင်ႉ ႁဝ်းမီးလွင်ႈၸုတ်ႈယွမ်းၼၼ်ႉၼႃႇၼေႃႈ တီႈၵူၼ်းမိူင်းႁဝ်းၼႆႉၼႆႉ ယွၼ်ႉပိူဝ်ႈႁဝ်းၶၢမ်ႇ လႆႈၶၢမ်ႇသွၼ်မႃးတီႈႁူင်းႁဵၼ်းလူင်ပွင်ၸိုင်ႈ ၵမ်ႈပႃႈၼမ်ၼမ်ၼၼ်ႉၼႃႇၼေႃႈ ဢၼ်ၸိူဝ်းၵႂႃႇ မိူၼ်ၸိူင်ႉ ႁူင်းႁဵၼ်းဢိၼ်ႇတိူဝ်ႇၸိူဝ်းၼႆႉၵေႃႈ ႁဝ်းတေဢမ်ႇၸၢင်ႈလၢတ်ႈၸွမ်းၼၼ်ႉၼႃႇၼေႃႈ။ ၶဝ်တေမီးၵၢၼ်ၽိုၵ်း တႃႇတေတႅမ်ႈ creative writing သင်သင်ၸိူဝ်းၼႆႉၼႆႉ မၼ်း ၶဝ်တေယၢမ်ႈလႆႈၽိုၵ်းသွၼ်မႃးၸိူဝ်းၼႆႉၼႆႉ ၶဝ်တေမီးလွင်ႈယၢပ်ႇၼၼ်ႉၼႃႇၼေႃႈ။ ၵေႃႈ တီႈဢၼ်ပဵၼ်ၵူၼ်း မိူဝ်ႈၵႆႈႁဝ်းဝႃႈ ၵူၼ်းယူဝ်းယူဝ်းၼေႃႈ ၵူၼ်းထမ်ႇမတႃႇ ၸိူင်ႉႁဝ်းၶဝ်ၼႆႉ ပေႃးပိူၼ်ႈထၢမ်မႃးဝႃႈ လၢတ်ႈလွင်ႈမႂ်းဢိတ်းၼႆ ႁဝ်းၵူမ်ႈၵႂႃႇဝူၼ်ႉဝႃႈ မိူၼ်ၸိူင်ႉႁဝ်းယၢမ်ႈၶၢမ်ႇသွၼ်မႃးၼၼ်ႉၼႃႇၼေႃႈ ႁဝ်းပဵၼ်ၼၢင်းငိုၼ်းႁွမ်ၼၼ်ႉၼေႃႈ ဢသၢၵ်ႈႁဝ်းမီးၵႃႈၼႆႉ ပေႃႈမႄႈႁဝ်းၸိူဝ်းၼႆႉၼႆ တေလႆႈဝႃႈၼႆ ပိူၼ်ႈပေႃးဢမ်ႇၶႂ်ႈလူဢႅတ်ႉသေႇႁဝ်းၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢၼ်ၼႆႉမၼ်းလွင်ႈယႂ်ႇတႄႉတႄႉၼၼ်ႉၼႃႇၼေႃႈ။ ပေႃးပိူၼ်ႈထၢမ်ႁဝ်း ပိူၼ်ႈၶႂ်ႈႁူႉလွင်ႈႁဝ်း ပဵၼ်ၽႂ် မီးဢသၢၵ်ႈၵႃႈႁိုဝ်လႄႈ ပဵၼ်လုၵ်ႈၽႂ်လၢင်းၽႂ်ၼၼ်ႉၼႃႇၼေႃႈ။ ဢၼ်ပိူၼ်ႈထၢမ်ၼႆႉ ဢၼ်ႁဝ်းဝႃႈႁဝ်းတေႁဵၼ်း သပ်ႉၸႅၵ်ႉပၢႆးဢၼ်ၼႆႉၼႆႉ ႁဝ်းႁူႉမွၵ်ႈၵႃႈႁိုဝ်ၽွင်ႈ လွင်ႈၶွင်ၶမ်တီႈၼႂ်းတူင်ႇႁဝ်း ဢမ်ႇၼၼ်ၵေႃႈ ၸၢင်ႈပဵၼ်လႆႈၵေႃႈ လွင်ႈၶွင်ၶမ်သုၼ်ႇတူဝ်ႁဝ်းၼၼ်ႉၼႃႇၼေႃႈ။ ဝႃႈၸိူင်ႉၼၼ်သေၵေႃႈ ၵူႈၵေႃႉၵူႈၵေႃႉၼႆႉ တေၵႂႃႇႁဵတ်းၵၢၼ်မိူင်းဢႃႈ တေၵေႃႈပဵၼ်ၸၢင်ႈလၢတ်ႈၼၼ်ႉၼႃႇၼေႃႈ။ ၵေႃႈၸၢင်ႈပဵၼ်လႆႈ မိူၼ်ၸိူင်ႉ တႆးၵေႃႉႁဝ်းၵေႃႉၼိုင်ႈၼႆႉ မၼ်းလုၵ်ႉတီႈဢႃႇၾရိၵႃႇမႃးၼႆႉၼႆႉ ႁိုဝ်ၼႆႉ မၼ်းတႅမ်ႈၼႆႉ ယူဝ်းယူဝ်းၵူၺ်းၼၼ်ႉၼႃႇၼေႃႈ။ မၼ်းၶႂ်ႈႁဵတ်း မူဝ်ႇပၢႆႇလၢႆႇပရီႇ တွၼ်ႈတႃႇလုၵ်ႈဢွၼ်ႇၼၼ်ႉၼႃႇၼေႃႈ။ တီႈဢႃႇၾရိၵႃႇၼႆႉၼႆႉ ယွၼ်ႉပိူဝ်ႈဝႃႈ ၵႂႃႇၶိုၼ်ႈႁဵၼ်းၼႆႉ မၼ်းတႄႇတီႈပိုၼ်းသုၼ်ႇတူဝ်မၼ်းၼၼ်ႉၼႃႇၼေႃႈ ဝႃႈမိူဝ်ႈမၼ်းလႆႈဢသၢၵ်ႈ 5 ၶူပ်ႇၼႆႉၼႆႉ ၵၢင်ၼႂ် 5 မူင်း 4 မူင်းၸိူဝ်းၼႆႉ မၼ်းလႆႈလုၵ်ႉၵႂႃႇၵေႃႈ လႆႈပႆတၢင်းယၢဝ်းၵႂႃႇၼၼ်ႉၼႃႇၼေႃႈ။ ၵႂႃႇၶိုၼ်ႈႁဵၼ်းၼႆႉ ပေႃးဝႃႈၽႅဝ်တီႈႁူင်းႁဵၼ်းၵေႃႈ သမ်ႉမီးမေႃသွၼ်ၼႆႉ မေႃသွၼ်ၵေႃႈ မိူၼ်ၸိူင်ႉဝႃႈ သၢမ်သီႇႁွင်ႈႁဵၼ်းၼႆႉၼႆႉ မႃးပၼ်ပပ်ႉၼိုင်ႈဢၼ် တႃႇတေလူၼၼ်ႉၼႃႇၼေႃႈ။ မၼ်းဝႃႈ ယွၼ်ႉပိူဝ်ႈသင် ႁဝ်းတေလႆႈႁဵတ်းဢၼ်ၼႆႉၼၼ်ႉၼႃႇၼေႃႈ။ ႁဵတ်းသင်လႄႈ ဢမ်ႇပၼ်လုၵ်ႈဢွၼ်ႇၼွၼ်းဢိမ်ႇဢိမ်ႇဢေႃႈ ပေႃးယဝ်ႉၵေႃႈ တီႈမိူၼ်ၸိူင်ႉ ႁႃႈႁိူၼ်း 10 ႁိူၼ်းၼိုင်ႈ 10 ႁိူၼ်း 10 လင်ႁိူၼ်းၼႆႉ ပေႃးႁဝ်းမီး မူဝ်ႇပၢႆႇလၢႆႇပရီႇၼႆ ပေႃးယဝ်ႉၵေႃႈ မီးၵူၼ်းဝၢၼ်ႈႁဝ်းၼၼ်ႉၼႃႇ မိူၼ်ၸိူင်ႉႁဝ်းၼၼ်ႉၼႃႇၼေႃႈ ႁဝ်းၵူၺ်းတေသွၼ်ႁႂ်ႈလုၵ်ႈဢွၼ်ႇ လူလိၵ်ႈၼၼ်ႉၼႃႇၼေႃႈ ပေႃးယဝ်ႉၵေႃႈ လူဢပုမ်ႇ ၸိူဝ်းၼႆႉ သင်သင် ၸိူဝ်းၼႆႉၼႆႉ မၼ်းၵေႃႈၵႂႃႇလၢႆလၢႆလဵဝ်ၵူၺ်းၼၼ်ႉၼႃႇ။ ႁဝ်းသွၼ်ႁႂ်ႈလုၵ်ႈႁဵၼ်း 5 ၶူပ်ႇ တေႃႇထိုင် 10 ၶူပ်ႇၼႆႉ ႁႂ်ႈမေႃလိၵ်ႈၵူၺ်း ဢမ်ႇၸႂ်ႈႁႃႉၼၼ်ႉၼႃႇၼေႃႈ။ ႁဵတ်းသင်လႄႈ ႁဝ်းတေလႆႈလုၵ်ႉ 5 မူင်းၼႆၵေႃႈ ပႆၵႂႃႇၼႃႇ ၶၢဝ်းတၢင်း 2 ၸူဝ်ႈမူင်းၼႆၵေႃႈ ၵူၺ်းၵႃႈလူ ပပ်ႉၵႃႇတူၼ်းဢၼ်ၼႆႉၼၼ်ႉၼႃႇၼေႃႈ။ မၼ်းၵေႃႈတႄႇဢၼ်ၼႆႉၵၼ်ၼႃႇၼေႃႈ။ မၼ်းတႄႇဝႃႈ ဝၢႆးၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ တေလႆႈပႆၵႂႃႇၼၼ်ႉၼႃႇၼေႃႈ။ ၶၢဝ်းတၢင်း 2 ၸူဝ်ႈမူင်း ၵႂႃႇလူပပ်ႉဢၼ်ၼႆႉၼႆႉၼႆႉ ၸွင်ႇလီပဵၼ်ယူႇႁႃႉၼၼ်ႉၼႃႇ။ မၼ်းထၢမ်ၶေႃႈထၢမ်ၵႂႃႇဢွၼ်တၢင်းၼၼ်ႉၼႃႇ။ မၼ်းလၢႆးမၼ်းတႅမ်ႈမႃးသေ ႁဝ်းၵေႃႈသျႄးၵၼ်ၸိူင်ႉၼၼ်ၼၼ်ႉၼႃႇၼေႃႈ။ ဢူဝ်ႇၶေႇ ၼၼ်ႉၼႃႇၼေႃႈ။ မၼ်းတေလၢတ်ႈဢီႈသင်ၼႆ ပိူၼ်ႈၵေႃႈၶဝ်ႈၸႂ်ၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶရီႇဢေးတိပ်ႉရၢႆႇတိင်းၼႆႉ မၼ်းလူဝ်ႇၼၼ်ႉၼႃႇၼေႃႈ။ ယႃႇပေၵႂႃႇတၢင်းၽဵင်ႇၽဵင်ႇၼႆၵေႃႈ ပေႃးယဝ်ႉၵေႃႈ ဢၼ်ႁဝ်းတႅမ်ႈၵႂႃႇတၢင်းၼိူဝ်ၼၼ်ႉ တေႃႇထိုင်ဝႃႈ ႁဝ်းတေ မိူဝ်ႈၵႆႈၸႂ်လဝ်ႈ လၢတ်ႈၵႂႃႇဝႃႈ ႁဝ်းတေၶိုၼ်းႁဵတ်းသင်မိူဝ်းၼႃႈမႃးၼၼ်ႉၼႃႇၼေႃႈ။ ႁဝ်းမီးလွင်ႈၶွင်ၶမ်ၸိူင်ႉႁိုဝ် ဢၼ်ႁဝ်းဝူၼ်ႉဝႃႈ ႁဝ်းၵႄႈလိတ်ႈဢမ်ႇလႆႈလႄႈ ႁဝ်းလူဝ်ႇ ဢေႇၵျူႇၵေးသျိၼ်း ၶွင်ဢေႃႉသတြေးလီးယႃး တီႈၼႆႈၼႆႉ တႃႇတေၽိူမ်ႉတၢင်းၵတ်ႉႁဝ်းဢေႃႈ ႁဝ်းၶိုၼ်းတေၵႂႃႇ မိူဝ်ႈၵႆႈၵႂႃႇၵႄႈလိတ်ႈလွင်ႈၶွင်ၶမ် ၵႂႃႇၵႄႈလိတ်ႈလွင်ႈၶွင်ၶမ် ဢၼ်ၼၼ်ႉၼၼ်ႉ ႁဝ်းတေဢဝ်လၢႆးၸိူင်ႉႁိုဝ်ၵႂႃႇၵႄႈလိတ်ႈၼၼ်ႉၼႃႇၼေႃႈ။ တေႃႈလဵဝ် မၼ်းဝႃႈ မိူၼ်ၸိူင်ႉဝႃႈ ႁဝ်းမႃးႁဵၼ်းတီႈၼႆႈၼႆႉ ၸႂ်ႈၵႄႈဝႃႈတေ ႁဝ်းမွၵ်ႇပေႃးႁူႉယူႇၼၼ်ႉၼႃႇ ၵူၼ်းမိူင်းႁဝ်းလူဝ်ႇဢၼ်ဢီႈသင်လႄႈ ၵူၼ်းဝၢၼ်ႈႁဝ်းလူဝ်ႇဢီႈသင်လႄႈၵေႃႈ မိူင်းဢၼ်ၼႆႉၼႆႉ မိူၼ်ၸိူင်ႉဝႃႈ ဢိၼ်ႇၼူဝ်ႇဝေးသျိၼ်း ၸိူဝ်းၼႆႉ သင်သင်ၸိူဝ်းၼႆႉ ၶဝ်ၵေႃႈမီးၼၼ်ႉၼႃႇ ထႅၵ်ႉၼူဝ်ႇလူဝ်ႇၵျီႇ ၸိူဝ်းၼႆႉၵေႃႈ ၶိုၼ်ႈယႂ်ႇ ႁဝ်းတေလႆႈႁဵၼ်းၸိူင်ႉႁိုဝ်လႄႈ ပေႃးႁဝ်းမိူဝ်းၵႂႃႇၸိုင် ဢၼ်ႁဝ်းမီးဝႆႉ ရီႇသေၢတ်ႉ ၸိူဝ်းၼၼ်ႉၼၼ်ႉ ႁဝ်းၶိုၼ်းတေႁဵတ်းမႄးၸႂ်ႉတိုဝ်းၵေႃႈ တေၵႂႃႇၵႄႈလိတ်ႈလွင်ႈၶွင်ၶမ်ဢၼ်ၼႆႉၼၼ်ႉၼႃႇ။ မိူၼ်ၸိူင်ႉဝႃႈ တႄႇတီႈတၢင်းၼိူဝ်ၼၼ်ႉ ႁဝ်းတႅမ်ႈမႃး တေႃႇထိုင်တၢင်းတႂ်ႈဢၼ်ယဝ်ႉၵႂႃႇၼႆႉ မၼ်းတေလႆႈမီးလွင်ႈ interconnected ၼၼ်ႉၼႃႇၼေႃႈ။ ႁဝ်းတႅမ်ႈမႃးတၢင်းၼိူဝ်ၼၼ်ႉ ပဵၼ်လွင်ႈ မိူၼ်ၸိူင်ႉဝႃႈ လၢႆႇပရီႇ ၵမ်းမႃးၶိုၼ်းၽႅဝ်ၵႂႃႇ လွင်ႈၵၢၼ်မိူင်း ဝႃႈမိူင်းသုၵ်ႉသၵ်ႉ ပေႃးယဝ်ႉၵေႃႈ ႁဝ်းတေမိူဝ်းၵႂႃႇၼႆႉ ႁဝ်းဢမ်ႇၶႂ်ႈပဵၼ်ၵူၼ်းႁွင်ႉၵႂၢမ်းၼႆတႄႉၵေႃႈ မၼ်းၸႂ်လၢႆးၼၼ်ႉၼႃႇၼေႃႈ။ တေလႆႈ ဢၼ်ႁဝ်းတႅမ်ႈၸိူဝ်းၼၼ်ႉၼႆႉ ၶႅမ်ႉဢေႃႈ ၼၼ်ႉၼႃႇၼေႃႈ။ မၼ်းတင်းဢၼ်ၼႆႉ မၼ်းလိင်ႉၵၼ်ဝႆႉဢႃႈ။ မၼ်းပဵၼ်လွင်ႈလဵဝ်ၵူၺ်း သတူဝ်ႇရီႇၼႆႉ မၼ်းပဵၼ်ၼိုင်ႈႁူဝ်ၵူၺ်း သတဵတ်ႉမႅၼ်ႉႁဝ်းၼႆႉ မၼ်းပဵၼ်ၼိုင်ႈဢၼ်ၵူၺ်း။ ၵူၺ်းၵႃႈ ၼိုင်ႈ ႁဝ်းလၢတ်ႈၼႄလွင်ႈၶွင်ႉၶမ်ဢွၼ်တၢင်းၼၼ်ႉၼႃႇၼေႃႈ။ သွင် ႁဝ်းႁဵတ်းၶတ်းၸႂ်ၵႄႈလိတ်ႈမႃးၼၼ်ႉၼႃႇၼေႃႈ။ ႁဝ်းႁူမ်ႈမိုဝ်းၽႂ်လႂ် ႁဝ်းႁဵတ်းၶတ်းၸႂ်ၵႄႈလိတ်ႈမႃး ႁဵတ်းသင်လႄႈမၼ်းဢွင်ႇ ႁဝ်းၶိုၼ်းၶႂ်ႈႁဵတ်းဢီႈသင်ထႅင်ႈ ပေႃးယဝ်ႉႁဝ်းမိူဝ်းၵႂႃႇ ႁဝ်းၶိုၼ်းတေၸိူဝ်းလၢႆးဢၼ်လႂ်ၵေႃႈ မိူဝ်ႈၵႆႈၼေႃႈ လွင်ႈၶွင်ႉၶမ်ဢၼ်ၼၼ်ႉၼၼ်ႉ မၼ်းတေႁဵတ်းၵႄႈလိတ်ႈၵႂႃႇ ၸိူင်ႉၼႆၼႆႉ တႅမ်ႈလီလီၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းၽၢၼ်ႇဢဝ်ၼၼ်ႉၼႃႇၼေႃႈ။ First stage ၼႆႉ ႁဝ်းၽၢၼ်ႇၵႂႃႇ ပေႃးယဝ်ႉ ဢိၼ်ႇတႃႇဝိဝ်းမႃးၼႆႉ ပေႃးမၼ်းၸႂ်ႈလွင်ႈႁဝ်းၼႆႉ ပေႃးပိူၼ်ႈထၢမ်မႃးၼႆႉ ႁဝ်းၶိုၼ်းၵႂႃႇၽိုၼ်ႉတူၺ်းပၢဝ်ႉႁဝ်းၵေႃႈ ဢမ်ႇလႆႈၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈဝႃႈ ၶဝ်ၼႆႉထၢမ်မႃးဝႃႈ ဢၼ်သူလၢတ်ႈၼႆႉ လွင်ႈဢၼ်ၼႆႉၼၼ်ႉၼႃႇၼေႃႈ မၼ်းပဵၼ်မႃးမိူဝ်ႈလႂ် သူလႄႈတင်းၽႂ်လႂ်ၼၼ်ႉၼႃႇၼေႃႈ ယၢမ်ႈႁဵတ်းသင်မႃးၽွင်ႈ ႁႃးသမ်ႉတႅမ်ႈလွင်ႈႁဝ်းၼႆႉၵေႃႈ ႁဝ်းဢမ်ႇၸၢင်ႈၵႂႃႇလၢတ်ႈၶိုၼ်းၼၼ်ႉၼႃႇ ၵေႃႈ ဢိၼ်ႇတႃႇဝိဝ်းမႃးၵေႃႈ မၢင်ၸိူဝ်းၵေႃႈ မၼ်းတူၵ်းၵႂႃႇၶိုၼ်း ၼမ်တဵင်ႈၵွၼ်ႇၼၼ်ႉၼႃႇၼေႃႈ။ ၼိုင်ႈၼႆႉ ၶဝ်ထႅတ်ႉဝႃႈ ဢၼ်ၼႆႉၼႆႉ ၸွင်ႇမၼ်းပဵၼ်ႁဝ်းတႄႉတႄႉၼၼ်ႉၼႃႇ ဢၼ်တႅမ်ႈၼႆႉ မိူင်းၼႆႉၼႆႉ ၶဝ်ပေႃးၸႂ်ႉ မိူၼ်ၸိူင်ႉဝႃႈ တႃႇတေထတ်းဝႃႈ လုၵ်ႈႁဵၼ်းၼႆႉ ၶဝ်တႅမ်ႈ ဢၼ်ၶဝ်တႅမ်ႈၸိူဝ်းၼႆႉၼႆႉ ၸွင်ႇၶဝ်ၸႂ်ႉလမ်းၵတ်ႉၶဝ် တၢင်းႁူႉၼၼ်ႉၼႃႇ တူဝ်ၵဝ်ႇၶဝ်တႅမ်ႈၼၼ်ႉၼႃႇၼေႃႈ။ ၶဝ်ပေႃးပိုတ်ႇဝႆႉဝႃႈ တီႈၼႂ်းမႅၼ်ႇၼူဝ်ႇၶဝ်ၼႆႉ တေလႆႈပဵၼ် သတူဝ်ႇရီႇ ၶွင်သူတႄႉတႄႉၼၼ်ႉၼႃႇ၊ သူတေလႆႈပဵၼ်ၵူၼ်းၵေႃႉဢၼ်တႅမ်ႈ ပေႃးယဝ်ႉၵေႃႈ သူတေလႆႈပဵၼ်ၵူၼ်းၵေႃႉဢၼ်မႃးလၢတ်ႈၼႄႁဝ်းၶိုၼ်းၼၼ်ႉၼႃႇၼေႃႈ တီႈၼႂ်း ဢိၼ်ႇတႃႇဝိဝ်း သတဵတ်ႉၼႆႉ။ ယွၼ်ႉပိူဝ်ႈၼၼ် AI ၼႆႉ သူၸႂ်ႉလႆႈ ယွၼ်ႉပိူဝ်ႈဝႃႈ မၼ်းၸႂ်ႈ first language သူလႄႈ သူၸႂ်ႉလႆႈ မိူၼ်ၸိူင်ႉဝႃႈ grammar error checking, spelling checking ၸိူဝ်းၼႆႉ ပေႃးယဝ်ႉၵေႃႈ တေႁဵတ်း organize idea ႁဝ်းၸိူဝ်းၼႆႉ ၸႂ်ႉလႆႈ AI ၼၼ်ႉၼႃႇ။ ၶဝ်ပေႃး declare ဝႆႉဝႃႈ လိူဝ်သေၼၼ်ႉၼႆႉ တႅမ်ႈမႃးပၼ်ၵဝ် essay ႁူဝ်ၼိုင်ႈၼႆႉၵေႃႈ မၼ်းလႆႈၼၼ်ႉၼႃႇၼေႃႈ တီႈၼႆႈ။ ၸႂ်ႈ ၸႂ်ႈ ဢၼ်ၼႆႉတႄႉ မၼ်းၵမ်ႈၼမ်ၼႆႉ ဝၢႆးလိုၼ်းၼႆႉ ဝၢႆးသေ AI ၼႆႉ မၼ်းႁိုဝ်ပႃးႁႅင်းၼႆ ၵူၼ်းၼႆႉၸႂ်ႉ AI တႅမ်ႈၵႄႈ သင်ၸိူဝ်ႉဝႃႈ သေၵေႃႉၵေႃႉၼၼ်ႉၼႃႇၼေႃႈ သမ်ႉၶၢၼ်ႉတႅမ်ႈႁေ သမ်ႉႁႂ်ႈ AI တႅမ်ႈပၼ်ၵႄႈ ပဵၼ် essay ဝႆႉႁေ ပေႃးယဝ်ႉၵေႃႈ တၢင်ႇၵႂႃႇၼႆၼႆၸိုင်ၼႆ မၼ်းတေပဵၼ်ၸိူင်ႉႁိုဝ် ယဝ်ႉၵေႃႈ တၢင်းၸုမ်းၵၢၼ်သူးၵၢၼ်ႁဵၼ်းၼႆႉ ၸွင်ႇၶဝ်တေႁပ်ႉ ဢမ်ႇႁပ်ႉၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းဝႃႈမၼ်းမီးၸၢၵ်ႈၸႅတ်ႈမၼ်းမိူၼ်ၵၼ်ၼေႃႈ၊ ပေႃးမၼ်းမီး AI ၵေႃႈ မၼ်းၵေႃႈမီးၸၢၵ်ႈဢၼ်ၸႅတ်ႈဝႃႈ လိၵ်ႈဢၼ်ၼႆႉ ၽႂ်တႅမ်ႈၼၼ်ႉၼႃႇၼႄႇ။ ပေႃးပဵၼ်ၸိူင်ႉၼၼ်ၼႆ လႅပ်ႈမၼ်းတေၸၢင်ႈထုၵ်ႇလႆႈပၵ်းပၢႆႇတူၵ်းပႅတ်ႈ ဢၼ်ႁဝ်းတေလႆႈသူးၵၢၼ်ႁဵၼ်း မၼ်းၸၢင်ႈမေႃပဵၼ်ၸိူင်ႉၼၼ်။ ၵေႃႈမၼ်းၵေႃႈမိူၼ်ၵၼ်ၸိူင်ႉၼၼ်ယူႇ မိူၼ်ၼင်ႇ ၼႂ်းၸၼ်ႉၸွမ်ၸိူဝ်းၼႆႉႁႃႉ ၵူႈၸုမ်းၵူႈမူႇႁႃႉ ၸိူဝ်းၼႆႉ ၸွမ်း AI ၶိုၼ်ႈမႃးၼႆႉ ပိူၼ်ႈၵေႃႈၶိုၼ်းႁၢင်ႈႁႅၼ်းပႃးမႃး တွၼ်ႈတႃႇတေၵူတ်ႇထတ်းလီလီငၢမ်းငၢမ်းၵွၼ်ႇ ၶဝ်ၵေႃႈလႆႈ ၶဝ်ၵိုင်ႇလီပၼ်သူးၵၢၼ်ႁဵၼ်းၼၼ်ႉၼႃႇၼေႃႈ။ ပေႃးဝႃႈၸုၼ်းလၢႆးငၢႆႈႁေ ၵမ်းၼႆႉၶိုၼ်းမႃးႁေ ပေႃးပဵၼ်ၸိူင်ႉၼႆ ပေႃးသမ်ႉၶိုၼ်းလႆႈၵႂႃႇၼႆ မၼ်းၵေႃႈပဵၼ်လွင်ႈၽဵင်ႇပဵင်းၼႃႇ မၼ်းၸႂ်ႈၼမ်ႉၵတ်ႉႁဝ်းတႄႉတႄႉၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်။ ပေႃးဝႃႈႁဝ်းတေတႅမ်ႈ essay ၸိူင်ႉၼႆၼႆ ၸႂ်ႉ AI ၼႆႉ ႁႂ်ႈမၼ်းပဵၼ် draft idea ၵူၺ်းႁႃႉ မၼ်းၸင်ႇဝႃႈၶဵၼ်မႃးပဵၼ်ပိူင်ၼိုင်ႈ မၼ်းဢၼ်မဵဝ်းႁိုဝ် ၵိုင်ႇလီတႅမ်ႈမဵဝ်းႁိုဝ်မဵဝ်းႁိုဝ်ၼႆ ႁဝ်းထၢမ်ၶဝ်ၸိူင်ႉၼၼ်ၵူၺ်း ႁဝ်းၶိုၼ်းမႃးတႅမ်ႈဢဝ်ႁင်းၵူၺ်းႁဝ်း ၶေႃႈမုၼ်းၵေႃႈပဵၼ်ဢၼ်တႄႉမၼ်း။ ပေႃးပဵၼ်ၸိူင်ႉၼၼ်ၵေႃႈ ပေႃးပိူၼ်ႈၵႂႃႇၸႅတ်ႈတူၺ်းၵေႃႈ ပိူၼ်ႈၵေႃႈႁူႉလႆႈဝႃႈ ဢေႃႈ မၼ်းပဵၼ်ၵူၼ်းတႅမ်ႈ မၼ်းၸႂ်ႈ AI ၼၼ်ႉၼႃႇၼေႃႈ။ မိူၼ်ၼင်ႇၶႃႈဝႃႈ တူဝ်ယၢင်ႇၵေႃႈလႆႈၼေႃႈ ဢဝ်ဝႃႈၶႃႈၵေႃႈတေသျႄးၼႄလွင်ႈတူဝ်ထူပ်း ဢၼ်ဢိတ်းၼိုင်ႈ မိူဝ်ႈၶႃႈၶဝ်ၵေႃႈယၢမ်ႈလႆႈတၢင်ႇမႃးၼႆ မၼ်းတေပဵၼ်ဝႃႈ ၵဵဝ်ႇၵပ်းလွင်ႈပၵ်းပိူင်ၼႆ ၼႂ်းတူဝ်ယၢင်ႇ ႁဝ်းၵေႃႈႁဵတ်းၵၢၼ်ၼႂ်းတူင်ႇဝူင်းပၵ်းပိူင် ပေႃးၼၼ်ၵေႃႈ ၵမ်းၼႆႉ ႁဝ်းတေမႃးႁဵၼ်းၵေႃႈပဵၼ်လွင်ႈပၵ်းပိူင်။ ပေႃးၸိူင်ႉၼၼ်ၼႆ ဢၼ်ႁဝ်းတႅမ်ႈလွင်ႈၶွင်ႉၶမ်မၼ်း ဢၼ်ႁဝ်းၶႂ်ႈၵႄႈလိတ်ႈႁႃႉ ဢၼ်ႁဝ်းၶႂ်ႈႁဵၼ်းႁေ မိူၼ်မိူဝ်ႈၵႆႈပီႈသႃႇလႅင်းဝႃႈၸိူင်ႉၼၼ်ၼႃႇၼေႃႈ။ ၵၢၼ်ႁဝ်းႁဵတ်းဝႆႉသမ်ႉပဵၼ်ဢီႈသင်ၼႆ ဢၼ်ႁဝ်းၶႂ်ႈၵႂႃႇႁဵတ်းၼႆႉသမ်ႉပဵၼ်ဢီႈသင်ၼႃႇ တႃႇတေမႃးၵႄႈလိတ်ႈလွင်ႈၶွင်ႉၶမ်ၼၼ်ႉသမ်ႉပဵၼ်ဢီႈသင်ၼၼ်ႉၼႃႇ။ မိူၼ်မဵဝ်းၸိူင်ႉၼႆၼႆႉ ၵွပ်ႈပိူဝ်ႈဝႃႈမၼ်းပဵၼ်ယိူင်းဢၢၼ်းႁဝ်းတႄႉတႄႉလႄႈၼႆႉ ပေႃးဝႃႈၼၼ်ၼႆ ႁဝ်းၵႂႃႇတႅမ်ႈ essay ၼႆႉ မၼ်းၸူး မီးလွင်ႈၵွင်ႉသၢၼ်ၵၼ် တင်းႁူဝ်တေႃႇႁၢင် ႁဵတ်းၼႆ ပၼ်ႇတူင်ႇဝႆႉၼႆႉ တႄႇၸဵမ်ဢဝ်လွင်ႈၼႃႈၵၢၼ်ႁဝ်း တႄႇၸဵမ်ဢၼ်ႁဝ်းၶႂ်ႈႁဵၼ်း တႄႇၸဵမ်ဢၼ်ပေႃးႁဝ်းပွၵ်ႈမႃး ႁဝ်း ၼၼ်ႉၵေႃႈ ပေႃးႁဝ်းႁဵၼ်းယဝ်ႉမႃး ႁဝ်းတေၶိုၼ်းမႃးၵႄႈလိတ်ႈလွင်ႈၶွင်ႉၶမ်သင်ၸိူဝ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ၵမ်းၼႆႉ ပေႃးဝႃႈထိုင်ၶၼ်ႈတွၼ်ႈ ဢိၼ်ႇတႃႇဝိဝ်းမႃးၼႆႉ ႁဝ်းၸူးၸႅင်ႈလႅင်းတူဝ်ႁဝ်း ယဝ်ႉၵေႃႈ ႁဝ်းၸႅင်ႈလႅင်းဝႃႈ ဢၼ်ႁဝ်းၶႂ်ႈႁဵတ်းၶႂ်ႈသၢင်ႈၼၼ်ႉၼႃႇၼေႃႈ။ ၵေႃႈမၼ်းၸၢင်ႈတေပူၼ်ႉလႆႈၵႂႃႇလွင်ႈ ဢိၼ်ႇတႃႇဝိဝ်းႁေ ၸၢင်ႈလႆႈသူးၵၢၼ်ႁဵၼ်း ၸိူင်ႉၼၼ်ၼၼ်ႉၼႃႇ။ ပေႃးၼၼ် တႃႇတေလႆႈသူးၵၢၼ်ႁဵၼ်းၼႆႉၼႆ ၶၵ်ႉတွၼ်ႈမၼ်းတႄႉၵေႃႈ မီးဢၼ်တီႈထၢမ်တွပ်ႇႁေ ပေႃးယဝ်ႉၵေႃႈ တႅမ်ႈႁေ ၼၼ်ႉၶႃႈၼႃႇၼေႃႈ။ ၸႂ်ႈဝႃႈၼေႃႈ သွင်ၶၵ်ႉၼႆႉၵေႃႈ ပေႃးယဝ်ႉ မၼ်းၵေႃႈ ဢမ်ႇပႆႇယၢပ်ႇယဵၼ်ၼႃႇၼေႃႈ။ ယွၼ်ႉပိူဝ်ႈၼၼ် တေၽိူမ်ႉထႅင်ႈတႄႉၵေႃႈ ပီႈၶႂ်ႈလၢတ်ႈဝႃႈ မိူၼ်ၸိူင်ႉလုၵ်ႈဢွၼ်ႇတႆးႁဝ်းၼႆႉၼႆႉ ၸွမ်းၼင်ႇတေႃႈလဵဝ်ၵေႃႈ တိုၵ်ႉဢေႇၼၼ်ႉၼႃႇၼေႃႈ ႁူဝ်ၼမ်ႉမၼ်းၼႆႉၼႆႉ ပီႈၵႆႉသျႄးၼိူဝ် social media ၵေႃႈ ၵႆႉလၢတ်ႈယူႇ မိူၼ်ၸိူင်ႉ ပေႃးဝႃႈ scholarship ၼႆႉ ႁဝ်း ၵႆႉလႄႇၼၼ်ႉၼႃႇၼေႃႈ။ ၸွင်ႇၸႂ်ႈၾိင်ႈယၢမ်ႈ ဢၼ်ပဵၼ်တႆးႁဝ်းႁႃႉ ဢမ်ႇၼၼ်ၵေႃႈ ဢိင်ၼိူဝ်ဢၼ်ႁဝ်း တူဝ်ထူပ်းဢၼ်ႁဝ်းယႂ်ႇမႃး မၢင်ၵေႃႉ ၸၢင်ႈပဵၼ်လႆႈၵေႃႈ မိူၼ်ၸိူင်ႉဢၼ်ႁဝ်း မုင်ႉႁေႃႁိူၼ်း ဢၼ်ႁဝ်းယႂ်ႇမႃး မိူဝ်ႈၵေႃႉလဵၵ်ႉၼႆႉၼႆႉ ဢူႈမႄႈႁဝ်း တေဢမ်ႇလႆႈပၼ်ၶၢဝ်းယၢမ်းၼၼ်ႉၼႃႇၼေႃႈ။ မိူၼ်ၸိူင်ႉဝႃႈ တီႈၼႆႈၼႆႉ လုၵ်ႈႁဵၼ်း လုၵ်ႈဢွၼ်ႇၼႆႉ ပေႃးဝႃႈ ဢူႈမႄႈၶဝ်တေ မိူၼ်ၸိူင်ႉဝႃႈ လုၵ်ႈဢွၼ်ႇၶႂ်ႈႁဵတ်းသင်ၼၼ်ႉၼႃႇၼေႃႈ ၵေႃႈပၼ်ႁႅင်းၼၼ်ႉၼႃႇၼေႃႈ။ ပေႃးပဵၼ်ႁဝ်းၼႆႉ မၢင်ၵေႃႉၼႆႉ မိူဝ်ႈႁဝ်းၵေႃႉလဵၵ်ႉလဵၵ်ႉၼႆႉ ႁဝ်းၵေႃႈလႆႈငိၼ်းၼႃႇ ဢေႈ ဢၼ်ၼႆႉၼႆႉ ၸွင်ႇၵိုင်ႇတၢၼ်ႇတင်းမႂ်းၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈႁဝ်းလႆႈငိၼ်းၶေႃႈၵႂၢမ်းၸိူဝ်းၼႆႉ ယႂ်ႇမႃးၼႆႉ တႃႇတေတၢင်ႇၸိူဝ်းၼႆႉ scholarship ၼႆႉ ႁဝ်းၸူးထၢင်ႇဝႃႈ မၼ်းဢမ်ႇၵိုင်ႇတၢၼ်ႇတင်းႁဝ်းၼၼ်ႉၼႃႇ။ ဢမ်ႇၼၼ်ၵေႃႈ ၵူၼ်းၸိူဝ်းဢၼ်လႆႈၵႂႃႇၼႆႉ ၶဝ်ၵတ်ႉၶႅၼ်ႇ သႅမ်ၵႃႈႁႅင်းသေႁဝ်းၼၼ်ႉၼႃႇၼေႃႈ။ ဢမ်ႇၼၼ်ၵေႃႈ ၸၢင်ႈဝူၼ်ႉၸိူင်ႉၼၼ်ၼၼ်ႉၼႃႇၼေႃႈ၊ ဢမ်ႇၶႂ်ႈႁႂ်ႈဝူၼ်ႉၸိူင်ႉၼၼ်။ ယွၼ်ႉပိူဝ်ႈဝႃႈ ဢၼ်ၼႆႉၼႆႉ မိူၼ်ၸိူင်ႉ မိူင်းၼႆႉၼႆႉ ၶဝ်တိူဝ်း favor ၶွင် human rights လႄႈ မၼ်းပဵၼ်သုၼ်ႇၵူၼ်းႁဝ်းၼၼ်ႉၼႃႇ။ ပေႃးပိူၼ်ႈဝႃႈ ၵူၼ်း မိူင်းၼႆႉ တၢင်ႇလႆႈၼႆၵေႃႈ ဢွၼ်တၢင်းသုတ်းတႄႉၵေႃႈ ႁဝ်းၵေႃႈတေလႆႈၸၢမ်းတၢင်ႇတူၺ်းၼၼ်ႉၼႃႇၼေႃႈ။ လိူၵ်ႈၵူၼ်းၵတ်ႉဢင်းၵိတ်ႉၵေႃႈ ၵွႆးႁႃႉၼႆၵေႃႈ မၼ်းၸႂ်ႈၼၼ်ႉၼႃႇၼေႃႈ။ တၢင်းလင်ၸိူဝ်းၼႆႉ ပိူၼ်ႈတၢင်ႇမႃး ပိူၼ်ႈသူင်ႇမႃး essay ၸိူဝ်းၼႆႉ ႁႂ်ႈပီႈၸွႆႈလူပၼ် ထတ်းပၼ်ၸိူဝ်းၼႆႉၼႆႉ ဢင်းၵိတ်ႉၶဝ်ၼႆႉ ၶႅၼ်ႇၼေႃႈ ၵတ်ႉၼေႃႈ။ ၵူၺ်းၵႃႈဝႃႈ လႆႈႁႃႉၼႆ 1 ပီၵေႃႈပႆႇလႆႈ 2 ပီၵေႃႈပႆႇလႆႈ။ ႁဵတ်းသင်ဢင်းၵိတ်ႉၼႆႉ တႅမ်ႈမႃးၼႆႉ မိူၼ်ၸိူင်ႉႁဝ်းတမ်းတေမေႃတႅမ်ႈၼၼ်ႉၼႃႇၼေႃႈ။ ဢင်းၵိတ်ႉဢၼ် usage ၶွင်မၼ်း ၶွင်ၶဝ်ၸႂ်ႉၸိူဝ်းၼႆႉၼႆႉ မၼ်းသုင်ႁႅင်းၼၼ်ႉၼႃႇၼေႃႈ။ ၵေႃႈမၼ်းၸႂ်ႈလွင်ႈဢင်းၵိတ်ႉၵူၺ်းၼၼ်ႉၼႃႇၼေႃႈ။ ၶႂ်ႈဝႃႈမိူဝ်ႈၵႆႈၼၼ်ႉ ပေႃးပိူၼ်ႈဝႃႈ minimum 6 ၼႆ ပေႃးဝႃႈႁဝ်းၶတ်းၸႂ်ႁၢင်ႈႁႅၼ်းၼႆ တွပ်ႇၵေႃႈၸၢင်ႈလႆႈယူႇၼၼ်ႉၼႃႇၼေႃႈ။ 6 ၼႆႉ မၼ်းပဵၼ် requirement ၼိုင်ႈဢၼ်ၵူၺ်းၼၼ်ႉၼႃႇၼေႃႈ။ ၶႂ်ႈပၼ်ႁႅင်းဝႃႈ ၵူႈၵေႃႉၵေႃႉဢၼ်လႆႈၸိူဝ်းၼႆႉၼႆႉ မၼ်းၸႂ်ႈဝႃႈၶႅၼ်ႇသေႁဝ်း ၵတ်ႉသေႁဝ်းလႆႈၵႂႃႇၼၼ်ႉၼႃႇ။ ပိူၼ်ႈၵေႃႈႁတ်းတၢင်ႇ ပိူၼ်ႈၵေႃႈ ႁၢင်ႈႁႅၼ်းတႄႉတႄႉၼၼ်ႉၼႃႇၼေႃႈ။ ယဝ်ႉၵေႃႈ ၶတ်းၸႂ် မိူဝ်ႈႁဝ်းပႆတၢင်ႇၼႆႉၵေႃႈ မိူၼ်ၶၵ်ႉတွၼ်ႈႁၢင်ႈႁႅၼ်းၼႆႉၵေႃႈ မိူၼ်ပီႈၼႆႉ ပီႈဢမ်ႇတၼ်းယၢမ်ႈလႆႈငိၼ်းသေပွၵ်ႈဝႃႈ Australia Award ၼႆႉ မၼ်းမီးၼၼ်ႉၼႃႇၼေႃႈ။ တေႃႇထိုင် 2022 ၸိူဝ်းၼႆႉၼၼ်ႉၼႃႇၼေႃႈ ပီႈတမ်းႁူႉသေဢိတ်း ၸွင်ႇဝႃႈ ပိူၼ်ႈမီး scholarship ၸိူဝ်းၼႆႉ Australia ၼႆႉ မီးတီႈလႂ် ပီႈတမ်းႁူႉၵွၼ်ႇ ဝႃႈသိုဝ်ႈသိုဝ်ႈမၼ်းၼၼ်ႉၼႃႇၼေႃႈ။ ၵူၺ်းၼႆႉ ၸၢင်ႈပဵၼ်လႆႈၵေႃႈ မိူၼ်ၸိူင်ႉဝႃႈ ဢူၺ်းၵေႃႉႁဝ်းၼၼ်ႉၼႃႇ ႁွင်ႉၵၼ်ၼႆႉ ႁဝ်းၵႂႃႇထွမ်ႇ မိူၼ်ၸိူင်ႉပိူၼ်ႈ sharing ၸိူဝ်းၼႆႉ ပိူၼ်ႈမီး workshop ၸိူဝ်းၼႆႉၼႆႉ ပိူၼ်ႈ share လွင်ႈၼႆႉလွင်ႈၼႆႉဝႃႈၵေႃႈ ၵႂႃႇၼၼ်ႉၼႃႇၼေႃႈ။ ႁဝ်းမိူၼ်ၸိူင်ႉတေလႆႈၶေႃႈမုၼ်းမႃးၼၼ်ႉၼႃႇ ပီႈၵေႃႈၵႂႃႇထွမ်ႇ ဝႃႈသိုဝ်ႈသိုဝ်ႈ တႆးၵေႃႉႁွင်ႉၼႆၵေႃႈၵႂႃႇၼၼ်ႉ ဢၼ်ၶဝ်ၶႂ်ႈတၢင်ႇၸိူဝ်းၼၼ်ႉ ႁဝ်းၵေႃႈၵႂႃႇၸွမ်းၸိူဝ်းၼၼ်ႉၵူၺ်းၼၼ်ႉၼႃႇ။ ပီႈတမ်းမီးၽႅၼ်ၵၢၼ်တႃႇတေတၢင်ႇ မိူဝ်ႈတႄႉတႄႉၼၼ်ႉၼႃႇၼေႃႈ။ ဝူၼ်ႉဝႃႈ ႁဵၼ်းၵွၼ်ႇၼႃႇမေႃႈၼၼ်ႉၼႃႇၼေႃႈ ၶႂ်ႈႁဵၼ်းၼေႃႈ သင်သေၼႆႉ ၽိူဝ်ႇၵႂႃႇထွမ်ႇတူၺ်းၼၼ်ႉၼႃႇၼေႃႈ ၵေႃႈ မၼ်းၵေႃႈလီသူၼ်ၸႂ်ၼၼ်ႉၼႃႇၼေႃႈ။ ဢၼ်ႁဝ်း ၶႂ်ႈႁဵၼ်း မိူဝ်ႈဢွၼ်တၢင်းတၢင်းၼၼ်ႉၼႃႇၼေႃႈ ၸဵမ်မိူဝ်ႈဢွၼ်တၢင်း ပီႈၶႂ်ႈႁဵၼ်း ၵေႃႈယၢမ်ႈမီးဝႆႉၼၼ်ႉၼႃႇ လွင်ႈတြႃးၽဵင်ႇပဵင်းၼႆႉ မၼ်းပဵၼ်ဢီႈသင်။ ယွၼ်ႉပိူဝ်ႈဝႃႈ ၵၢၼ်ႁၢင်ႈႁႅၼ်းၼႆႉ မၼ်းမိူၼ်ၸိူင်ႉ social networking ၵေႃႈ မၼ်းလွင်ႈယႂ်ႇၼၼ်ႉၼႃႇၼေႃႈ။ မိူၼ်ၸိူင်ႉပိူၼ်ႈမီး sharing ၼိူဝ် online ၸိူဝ်းၼႆႉၵေႃႈ ထွမ်ႇတူၺ်းၼၼ်ႉၼႃႇၼေႃႈ ပၼ်ၶၢဝ်းယၢမ်း ႁၢင်ႈႁႅၼ်းၼႆႉ ဢမ်ႇၸႂ်ႈဝႃႈ တေမႃးၼင်ႈၼႆ တႅမ်ႈ essay ၵမ်းသိုဝ်ႈ မၼ်းဢမ်ႇၸႂ်ႈၼၼ်ႉၼႃႇၼေႃႈ။ ၵႂႃႇၸွမ်းဢူၺ်းၵေႃႉ ဢၼ်ပိူၼ်ႈ တေၸၢင်ႈ ၽိူမ်ႉတၢင်းႁူႉႁဝ်းၼၼ်ႉၼႃႇၼေႃႈ။ ၸၢင်ႈပဵၼ်လႆႈၵေႃႈ မၼ်းၸႂ်ႈ Australia Award ၵေႃႈ Australia Award ၸႂ်ႈသေတႃႉၵေႃႈ မိူၼ်ၸိူင်ႉ scholarship ၼမ်လၢႆၼၼ်ႉၼႃႇၼေႃႈ ပိူၼ်ႈပၼ်ၼႆႉ မိူၼ်ၸိူင်ႉၵူႈမိူင်းမိူင်းၼႆႉၵေႃႈပၼ် ၸိူဝ်းၼႆႉၵေႃႈ ၼႆႉၵေႃႈ မၼ်းပဵၼ်ၵၢၼ်ႁၢင်ႈႁႅၼ်းမဵဝ်းၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ လူဝ်ႇႁတ်းတၢင်ႇ ပႆႇယဝ်ႉၵေႃႈ လူဝ်ႇႁၢင်ႈႁႅၼ်းတႄႉတႄႉၼၼ်ႉၼႃႇၼေႃႈ။ ငၢႆႈတႄႉၵေႃႈ မၼ်းငၢႆႈၼၼ်ႉၼႃႇၼေႃႈ။ မိူဝ်ႈႁဝ်းႁၢင်ႈႁႅၼ်းၼႆႉ မိူၼ်ၸိူင်ႉ internet ၸိူဝ်းၼႆႉၵေႃႈ မၼ်းမီးၼၼ်ႉၼႃႇ။ မိူင်းမၢၼ်ႈႁဝ်းၼႆႉ မိူဝ်ႈၶၢဝ်းၼၼ်ႉ ဝၢႆးသေ military coup ၼႆႉ internet ၸိူဝ်းၼႆႉၵေႃႈ မၼ်းလႆႈလီ ပဵဝ်ႇၾႆးၵေႃႈ ဢမ်ႇလႆႈၼႆ ပေႃးဝူၼ်ႉၼႆၵေႃႈ မၼ်းလီၶၢၼ်ႉၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ဢီႈသင်ၵေႃႈ မၼ်းတေဢမ်ႇငၢႆႈၼၼ်ႉၼႃႇၼေႃႈ။ မိူဝ်ႈႁဝ်း ပိူင်လူင်မၼ်း မိူဝ်ႈႁဝ်းႁၢင်ႈႁႅၼ်းၼႆႉၵေႃႈ ႁဝ်းတေလႆႈၸႂ်ႉၸၢႆႇၶၢဝ်းယၢမ်းႁဝ်းၼၼ်ႉၼႃႇ တေလႆႈၽႅၼ်ၵၢၼ်ၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶႂ်ႈပၼ်ႁႅင်းၼၼ်ႉၼႃႇ လုၵ်ႈဢွၼ်ႇတႆး ဢၼ်ႁဝ်းမီးတီႈလႂ်ၵေႃႈယဝ်ႉ ၵၢၼ်ႁၢင်ႈႁႅၼ်းၼႆႉၵေႃႈ မၼ်းတိုဝ်းလွင်ႈယႂ်ႇသေပိူၼ်ႈၼေႃႈ။ မိူဝ်ႈတၢင်ႇၼႆႉၵေႃႈ မၼ်း ပေႃးပိူၼ်ႈလူဝ်ႇသင် ႁဝ်းပၼ်ၵႂႃႇၵေႃႈယဝ်ႉၼၼ်ႉၼႃႇၼေႃႈ။ မၼ်းမီးထႅင်ႈဢၼ်ၼႆႉ လႅပ်ႈတေပဵၼ် recommendation letter ယူႇၼေႃႈ။ ၼႂ်းတူင်ႇဝူင်းဢၼ်ႁဝ်း သင်ၸိူဝ်ႉဝႃႈ ႁဝ်းယၢမ်ႈႁဵတ်းၵၢၼ်တီႈလႂ်ၵေႃႈ ႁဝ်းဢဝ်ၵူၼ်းတၢင်းၼိူဝ်ႁဝ်းႁႃႉ supervisor ႁဝ်းႁႃႉ ၸိူင်ႉၼၼ်ႁေၵေႃႈ ထႅမ်ဢွၵ်ႇပၼ် recommendation letter ၵေႃႈ ဢၼ်ၼႆႉၵေႃႈ လွင်ႈယႂ်ႇမိူၼ်ၵၼ်ၼႃႇ။ မၼ်းမိူၼ်ၼင်ႇဝႃႈ ႁဝ်းႁၢင်ႈႁႅၼ်း ဢႅတ်ႉသေႇယဝ်ႉ ႁဝ်းတၢင်ႇၵႂႃႇယဝ်ႉၼႆ ႁဝ်းၶိုၼ်းလႆႈတၢင်ႇပႃး recommendation letter ၼႂ်းလိၵ်ႈၵမ်ႉထႅမ်ၼၼ်ႉၼႃႇၼေႃႈ။ တွၼ်ႈတႃႇဝႃႈ ႁဝ်းၼႆႉ ၸႂ်ႁဵတ်းၵၢၼ်တီႈၼၼ်ႈ မၼ်းလီၸိူင်ႉႁိုဝ်ၽွင်ႈ ၸိူဝ်းၼႆႉၼႃႇၼေႃႈ။ ဢိင်ၼိူဝ်တၢင်းႁၼ်ထိုင်ၶဝ်ႁေ ၶဝ်ၵေႃႈတႅမ်ႈတၢင်ႇ။ ဢၼ်ၼႆႉၵေႃႈ လွင်ႈယႂ်ႇမိူၼ်ၵၼ်။ တူဝ်ယၢင်ႇ ႁဝ်းဝႃႈၼေႃႈ ၼွင်ႉငိုၼ်းႁွမ်ႁဝ်း ႁဵတ်းၵၢၼ်ဝႆႉယူႇတီႈၼႂ်းၽူႈတွႆႇႁွၵ်ႈၼႆႉ တူဝ်ယၢင်ႇ ၶိုၼ်းၶႂ်ႈၶႂ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈ မိူၼ်ၸိူင်ႉ မီႇတီႇယႃႇ ၸိူဝ်းၼႆႉၼႆႉ and communication ၼႆႉ တၢင်ႇမိူင်းၼၼ်ႉၼႃႇၼေႃႈ။ ၵမ်းၼႆႉၼႆႉ သူႇပႃႇဝၢႆႇသႃႇ ဢၼ်ပဵၼ်ၵူၼ်းလူင်တၢင်းၼိူဝ်ႁဝ်းၼၼ်ႉၼႆႉ ၶဝ်ႁူႉလွင်ႈႁဝ်းတူင်ႉၼိုင်တင်းမူတ်းၼၼ်ႉၼႃႇၼေႃႈ။ ၶဝ်တေတႅမ်ႈပၼ်တၢင်း လိၵ်ႈၵမ်ႉထႅမ်ဝႃႈ ၸႂ်ႈ ၵေႃႉၼႆႉႁဵတ်းၵၢၼ်တီႈၼႆႈ မၼ်းမီးလွင်ႈလီၸိူင်ႉၼႆၸိူင်ႉၼႆ မၼ်းႁပ်ႉပုၼ်ႈၽွၼ်းၸိူင်ႉၼႆၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ လိၵ်ႈဢၼ်ၼႆႉႁေၵေႃႈ ၶဝ်ၵေႃႈတေၶိုၼ်းမႃးၵွင်ႉတူၺ်းၸွမ်း တင်းၶိုၼ်းထႅင်ႈ ဢႅတ်ႉသေႇ ဢၼ်ႁဝ်းတႅမ်ႈၵႂႃႇၸိူဝ်းၼၼ်ႉၼႃႇၼေႃႈ။ ၸွင်ႇမၼ်းမီးလွင်ႈၵွင်ႉၵၢႆႇၵၼ်ႁူႉႁႃႉ ၵွင်ႉသၢၼ်ၵၼ်ႁူႉႁႃႉၼၼ်ႉၼႃႇၼေႃႈ။ ပေႃးၸိူဝ်းၼႆႉ မၼ်းတေတူၺ်းၼႄလႆႈဝႃႈ ဢေႃႈ ၵေႃႉၼႆႉၼႆႉ ႁဵတ်းၵၢၼ်တီႈၼႆႈတႄႉတႄႉ မၼ်းဢဝ်ပုၼ်ႈၽွၼ်းၸိူင်ႉၼႆတႄႉတႄႉ ၼၼ်ႉၼႃႇၼေႃႈ။ ၵူၼ်းပၢၼ်ၼိူဝ်ၶဝ်ၵေႃႈ ႁၼ်လီၸွမ်း မိူၼ်ၸိူဝ်းၼႆႉၼႆႉ ၵမ်ႉထႅမ်ပၼ်ၼႆႉ မၼ်းၸူးႁဵတ်းႁႂ်ႈၵၢၼ်တၢင်ႇ သၵေႃးလႃးသျိပ်ႉႁဝ်းၼႆႉ မၼ်းၼၵ်းမႃး။ ၵမ်းၼႆႉၼႆႉ တွၼ်ႈတႃႇၵူၼ်းၸိူဝ်းဢၼ်တေတၢင်ႇ သၵေႃးလႃးသျိပ်ႉ ၸိူဝ်းၼႆႉၼႆႉ ဢၼ်တေသူးၵၢၼ်ႁဵၼ်းၼႆႉၼႆႉ ႁဝ်းဝႃႈ တူင်ႇလိူၵ်ႈၵၢၼ်လီလီ ဢၼ်မိူဝ်ႈၵႆႈပီႈၶဝ်လၢတ်ႈၵႂႃႇၼၼ်ႉၼႆႉ ၶႂ်ႈဝႃႈ တူင်ႇဝူင်းဢၼ်ႁဝ်းႁဵတ်းၵၢၼ်ၼၼ်ႉ ႁဝ်းလူဝ်ႇၵေႃႈ လူဝ်ႇမီးလွင်ႈၵွင်ႉသၢၼ် လီလီငၢမ်းငၢမ်း တင်းၶိုၼ်းထႅင်ႈ ၼႂ်းတူင်ႇဝူင်းႁဝ်းႁဵတ်းၵၢၼ်ၼႆႉ သေၵေႃႉၵေႃႉၼၼ်ႉၼႃႇၼေႃႈ ဢၼ်ႁၼ်လွင်ႈၵၢၼ်ႁဝ်းတူင်ႉၼိုင်ႁေ ႁၼ်ၼမ်ႉႁၼ်တူဝ် ႁူႉၸၵ်းႁဝ်းလီၼၼ်ႉၼႃႇ ႁႂ်ႈၶဝ်တႅမ်ႈပၼ် လီလီငၢမ်းငၢမ်းၼႆႉ ပေႃးၼၼ်ၼႆႉၵေႃႈ ႁဝ်းၸၢင်ႈတေဢဝ်တၢင်ႇလႆႈ ၼၼ်ႉၼႃႇၼေႃႈ။ ပေႃးၼၼ် တိုဝ်ႉတၢင်းတႃႇတေလႆႈသူးၵၢၼ်ႁဵၼ်းၵေႃႈ မၼ်းတိုၼ်းသုင်မႃး။ ဢၼ်ၼႆႉၵေႃႈ လူဝ်ႇလႆႈၶႆႈၸႂ်ၼေႃႈ။ ၵွပ်ႈၼၼ်ၵေႃႈ မၼ်းတေမီး မိူဝ်ႈၵႆႈဝႃႈၵႂႃႇၼၼ်ႉ လိူၵ်ႈၵၢၼ်လီလီၼေႃႈ ဢၼ်ႁဝ်းႁဵတ်းယူႇၼၼ်ႉၼႆႉၵေႃႈ ႁႂ်ႈၵွင်ႉ ဢၼ်ႁဝ်းတေႁဵတ်းၼႆႉ ႁႂ်ႈၵွင်ႉသၢၼ်ၸွမ်းၸိူဝ်းၼၼ်ႉႁေ လႄႈၵေႃႈ ထႅင်ႈဢၼ်ၼႆႉပဵၼ် IELTS ၼႆၼေႃႈ။ ပေႃးဝႃႈပဵၼ်ဢေႃႉသထရေးလီးယႃးတႄႉ ပေႃးပဵၼ်တၢင်ႇတီႈတႄႉ မၼ်းၸင်ႇၸၢင်ႈပဵၼ်လႆႈ TOEFL ၸိူဝ်းၼႆႉၵေႃႈတေပဵၼ် ပေႃးဝႃႈၵႂႃႇတၢင်းမိူင်းဢမေႇရိၵၢၼ်ႇ ၸိူဝ်းၼႆႉၼၼ်ႉၼႃႇ ၵေႃႈတေမီးထႅင်ႈ recommendation letter ႁေ တေမီးထႅင်ႈၵၢၼ်ႁၢင်ႈႁႅၼ်း ဢႅတ်ႉသေႇ ၸိူဝ်းၼႆႉႁေ မၼ်းၼႆႉမီးၵူၼ်းလၢတ်ႈမႃးဝႃႈ ၸၢမ်းမႄးလၢတ်ႈၼႄတူၺ်းၼႆဝႃႈ မိူၼ်ၸိူင်ႉၼင်ႇဝႃႈ တူဝ်ယၢင်ႇတႄႇတဵမ် မိူဝ်ႈႁဝ်းၵေႃႉလဵၵ်ႉႁေ တေႃႇပေႃးၵေႃႉယႂ်ႇ ၵူၼ်းၸိူဝ်းဢၼ်မီးၼႂ်းတူင်ႇဝူင်းပၢႆးပိင်ႇၺႃႇဝႆႉတႄႉတႄႉ သမ်ႉၶိုၼ်းၶႂ်ႈႁႂ်ႈလုၵ်ႈလၢင်းၶဝ် တႄႇႁၢင်ႈႁႅၼ်းဝႆႉတင်ႈတႄႇတေႃႈလဵဝ်ၼၼ်ႉၼႃႇၼေႃႈ ႁႂ်ႈၵႂႃႇပၢႆးပိင်ႇၺႃႇၸၼ်ႉသုင် တေလႆႈႁဵတ်းႁိုဝ်ၼႆ မိူၼ်ၸိူင်ႉၼၼ် ၶဝ်ၽၢၵ်ႇထၢမ်မႃး။ ၶႂ်ႈဝႃႈၼႆၼႆႉ ၶဝ်မီးလုၵ်ႈတေႃႈလဵဝ်ၼႆႉ ဢသၢၵ်ႈတိုၵ်ႉႁႃမီးမွၵ်ႈ 10 34 ၵမ်းၼႆႉႁေၵေႃႈ တေႃႇပေႃးႁႂ်ႈၶဝ်လႆႈထိုင်ၸၼ်ႉသူးၵၢၼ်ႁဵၼ်း ၵႂႃႇႁဵၼ်းထိုင် မိူင်းဢၼ်ၶိုၼ်ႈယႂ်ႇယဝ်ႉၼၼ်ႉၼႃႇၼေႃႈ မၼ်းတေလႆႈႁဵတ်းႁိုဝ်ၼႆ ၵမ်းၼႆႉၶႃႈၵေႃႈၶိုၼ်းမႃးၶႆႈၸႂ်တူၺ်း မၼ်းဢၼ်ဢွၼ်တၢင်းသုတ်းတႄႉ ပေႃးဝႃႈႁဝ်းၶိုၼ်ႈၵျွင်းဢသူဝ်းယႃႉမိူင်းမၢၼ်ႈၼႆၵေႃႈ ႁဝ်းလူဝ်ႇႁဵၼ်းႁႂ်ႈမၼ်းယဝ်ႉထိုင်ၸၼ်ႉ 10 ၼၼ်ႉၼႃႇၼေႃႈ။ ပေႃးဢမ်ႇၸႂ်ႈၵေႃႈ ႁဝ်းႁဵၼ်းတၢင်းၼွၵ်ႈမၼ်းႁေ တွပ်ႇႁႂ်ႈပဵၼ် GED ဢၼ်ပဵၼ် ဢၼ်ပဵင်းၵၼ်တင်းၸၼ်ႉသုင်ၼၼ်ႉၼႃႇၼေႃႈ GED ၼႆႉ မၼ်းတေမီးဝႆႉ ႁဝ်းတွပ်ႇၸိူင်ႉၼၼ်ယဝ်ႉၼႆ သင်ၸိူဝ်ႉဝႃႈ မိူၼ်ဢေႃႉသထရေးလီးယႃးၶဝ်ၼႆႉၼႆႉ ၶဝ်ပၼ်ၵမ်ႈၼမ်ၼႆႉပဵၼ် မႃႇသတႃႇၼႆၸိုင်ၼႆႉ ပၢတ်ႉၶျလႃႇၼႆႉ ႁဝ်းၸၢင်ႈႁဵၼ်းၼႂ်းမိူင်း ၶွင်မိူင်းႁဝ်းမိူင်းမၢၼ်ႈၼၼ်ႉၵေႃႈ ႁဝ်းမႃးႁဵၼ်းမိူင်းထႆးၼႆႉ မိူင်းမိူၼ်ၸိူင်ႉၼင်ႇဝႃႈ မၼ်းတေမီးၾိလိပ်ႉပိၼ်းၸိူဝ်းၼႆႉ မလေးသျႃးၸိူဝ်းၼႆႉၼႃႇၼေႃႈ သိင်ႇၵႃႇပူဝ်ႇၵေႃႈ ၶဝ်ႁပ်ႉဢဝ်ၼႃႇ ဢၼ်ပဵၼ်မိူင်းၸိူဝ်းၼႆႉၵေႃႈ ႁဝ်းၵႂႃႇလႆႈဢိင်ၼိူဝ် ပိူၼ်ႈၵေႃႈမီးသူးၵၢၼ်ႁဵၼ်းမိူၼ်ၵၼ် ဢၼ်ပိူၼ်ႈပၼ်ၼၼ်ႉၼႃႇၼေႃႈ ၵေႃႈႁဝ်းၵေႃႈႁၢင်ႈႁႅၼ်းမိူၼ်ၸိူင်ႉဢၼ်ႁဝ်းလၢတ်ႈၵႂႃႇၼႆႉႁေ ပေႃးယဝ်ႉၵေႃႈ ႁဝ်းၶိုၼ်းၶႂ်ႈၵႂႃႇထႅင်ႈၸၼ်ႉသုင်ထႅင်ႈ မိူၼ်ၸိူင်ႉမႃႇသတႃႇၼႆၵေႃႈ ႁဝ်းၸၢင်ႈၶိုၼ်းၵႂႃႇလႆႈမိူင်းဢၼ်ၶိုၼ်ႈယႂ်ႇယဝ်ႉၼၼ်ႉၼႃႇၼေႃႈ။ မိူၼ်ၵေႃႈ ၶၵ်ႉတွၼ်ႈၵၢၼ်ႁၢင်ႈႁႅၼ်း သူးၵၢၼ်ႁဵၼ်းတႄႉၵေႃႈ မၼ်းမိူၼ်ၵၼ်ၵႄႈ မိူၼ်ၵၼ်တင်းမိူဝ်ႈၵႆႈႁဝ်းဝႃႈၵႂႃႇၼၼ်ႉၼေႃႈ။ ပေႃးပဵၼ်မိူၼ်ၸိူင်ႉၼင်ႇမိူင်းထႆးတႄႉ ၸၼ်ႉၸွမ်ၽႂ်ၸၼ်ႉၸွမ်မၼ်း မၼ်းတေမီးလိၵ်ႈဢင်းၵိတ်ႉႁင်းၽႂ်ႁင်းမၼ်း။ ပေႃးပိူၼ်ႈဝႃႈ မိူၼ်ၸိူင်ႉၼင်ႇတီႈၸၼ်ႉၸွမ်ၵဵင်းမႆႇၼႆ ၶဝ်ၵေႃႈဝႃႈ မၼ်းတေမီး CMU test ၼႆ ႁဝ်းတေလႆႈၵႂႃႇ ႁဝ်းတေလႆႈတွပ်ႇဢၼ်ၼၼ်ႉ။ ပေႃးဝႃႈပဵၼ်မိူၼ်ၸိူင်ႉၼင်ႇတီႈၵုင်းထဵပ်ႈ မၼ်းတေမီးၸူႇလႃႇၼႆၵေႃႈ ၸူႇလႃႇ test ၼႆ မၼ်းတေမီးဝႆႉပဵၼ် test ၶွင်ႁင်းၵူၺ်းမၼ်း မၼ်းတေလႆႈတွပ်ႇ မၼ်းၶႂ်ႈမိူၼ်ၸိူင်ႉၼင်ႇ TOEFL IELTS ငၢႆႈငၢႆႈၸိူင်ႉၼၼ်ၵူၺ်းၵေႃႈ ၼၼ်ႉၼေႃႈ။ ၵူႈၸၼ်ႉၸွမ်ၼႆႉ မၼ်းတေမီး ႁဝ်းၵေႃႈၸၢင်ႈႁၢင်ႈႁႅၼ်းႁေ ၵႂႃႇတွပ်ႇလႆႈ။ မၢင်ၸၼ်ႉၸွမ်တႄႉ ၶဝ်ႁၢင်ႈႁႅၼ်းႁႂ်ႈဢွၼ်ႇလၢႆး ပေႃးဝႃႈႁဝ်းဢမ်ႇလႆႈဢွၼ်ႇလၢႆးၵေႃႈ ႁဝ်းတၢင်ႇ ႁႂ်ႈမၼ်းလႆႈ acceptance ယဝ်ႉႁေ ၵမ်းၼႆႉ ႁဝ်းၼင်ႇ မိူဝ်ႈႁဝ်းမႃးႁဵၼ်း ႁဝ်းတေႁဵၼ်းၼၼ်ႉ ႁဝ်းၼင်ႇၶဝ်ႈမႃးတွပ်ႇၵေႃႈလႆႈ ဢမ်ႇလူဝ်ႇဝႃႈ ႁဝ်းလူဝ်ႇလႆႈတွပ်ႇယဝ်ႉၵွၼ်ႇ ၸင်ႇၶႃႈၶဝ်ႈၸၼ်ႉၸွမ် ႁဝ်းၸၢင်ႈတၢင်ႇႁႂ်ႈၶဝ်ႈၸၼ်ႉၸွမ်ယဝ်ႉႁေ ၸၼ်ႉၸွမ်ၶဝ်ၶိုၼ်းတေလၢတ်ႈႁဝ်းမႃးဝႃႈ ပေႃးဝႃႈမႂ်းၶႂ်ႈႁဵၼ်း မႂ်းၶိုၼ်းလူဝ်ႇလႆႈမႃးတွပ်ႇဢင်းၵိတ်ႉၼႃႇ ၼႆၼႃႇ ၶဝ်ႁပ်ႉဢဝ် ပႅၵ်ႉၵႃႈဝႃႈလူဝ်ႇလႆႈတွပ်ႇဢင်းၵိတ်ႉထႅင်ႈလၢႆး ဢၼ်ၼႆႉသမ်ႉၶဝ်တူၺ်းတီႈလၢႆးႁဝ်းတႅမ်ႈ ဢႅတ်ႉသေႇ တၢင်ႇတီႈၸၼ်ႉၸွမ်ၼၼ်ႉၼႆႉ ၶဝ်ဝႃႈ ဢေႃႈ ၵေႃႉၼႆႉတေလႅပ်ႈၶိုတ်း ၼႃႇ လမ်ႇၵတ်းၼႆႉ ပႅၵ်ႉၵႃႈဝႃႈ ၸွမ်းၼင်ႇပိူင်ၶွင်ၸၼ်ႉၸွမ်ႁဝ်း ၶဝ်တေလႆႈမႃးတွပ်ႇဢင်းၵိတ်ႉထႅင်ႈလၢႆး ၼၼ်ႉၼႃႇၼေႃႈ။ ႁဝ်းၵေႃႈမႃးတွပ်ႇႁေၵေႃႈ ႁဝ်းၵေႃႈၶိုၼ်းႁဵၼ်းၸွမ်းၵႂႃႇၵမ်းလဵဝ်လႆႈ မၼ်းမီးလွင်ႈၽုၺ်ႇၸိူင်ႉၼႆၼႃႇ။ ပေႃးပဵၼ်တီႈဢေႃးသထရေးလီးယႃးတႄႉၵေႃႈ ၶဝ်သမ်ႉတေဢဝ်လွင်ႈထၢၼ်ႈ လွင်ႈလမ်ႉၵတ်ႉႁဝ်းမႃးဢွၼ်တၢင်း။ တေႃႈလဵဝ်ၼႆႉ ႁႂ်ႈႁဝ်းတွပ်ႇဢႅတ်ႉသေးၵမ်းသိုဝ်ႈၼၼ်ႉၼႃႇၼေႃႈ။ ပေႃးႁဝ်းလႆႈဢႅတ်ႉသေးယဝ်ႉၵေႃႈ ႁဝ်းၸင်ႇၵွႆႈတေတၢင်ႇသၵေႃးလႃးသျိပ်ႉလႆႈ မၼ်းသမ်ႉပဵၼ်ၸိူင်ႉၼႆ။ ၵေႃႈမၼ်းဢမ်ႇမီးၵၢၼ်ႁၢင်ႈႁႅၼ်း ႁဝ်းတေလႆႈၸွပ်ႇတူၺ်းၽွင်ႈၼၼ်ႉၼႃႇ ဝႃႈတေလႆႈႁဵတ်းႁိုဝ်ၼၼ်ႉၼေႃႈ ပဵၼ်ၸိူင်ႉၼၼ်။